ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃးဢုၼ်ႇတီႈ ဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ဝႆႉယဝ်ႉဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူဝ်ႈလူဝ်ႇၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ မိူဝ်ႈၸဵပ်းပႆႇမႃးၼၼ်ႉ ၸႂ်မၼ်းတိုၵ်ႉပိဝ်ယူႇ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ၸႂ်ငုၼ်းငိတ်းယူႇယၢၵ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ။ ပေႃးယဝ်ႉၵေႃႈ ဝူၼ်ႉတၢင်းလင်ဢေႃႈ၊ ၵမ်းပေႃးယဝ်ႉၵေႃႈ ဝူၼ်ႉတၢင်းၼႃႈဢေႃႈ၊ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ဢေႃႈ။ ဢၼ်ၼႆႉ မၼ်းပဵၼ်ထုင်းၸၢမ်ႇ ထမ်ႇမတႃႇၶွင်ၸႂ်။ ဢၼ်ၸႂ်ပိဝ်ၼၼ်ႉၵေႃႈ မၼ်းပဵၼ်တြႃးၼင်ႇၵဝ်ႇ၊ ၵေႃႈႁႂ်ႈႁူႉႁၼ်တၼ်းၸွမ်း ၸႂ်တီႈမၼ်းပဵၼ်ယူႇ။ မိူၼ်ၼင်ႇတၢင်းလင်ပူၼ်ႉမႃးၼၼ်ႉၼႆၵေႃႈ ႁဝ်းၵုမ်ႇၵႂႃႇဝူၼ်ႉယူႇတိၵ်းတိၵ်းၵေႃႈ မၼ်းမီးဢထိပ်ႉပႄႇ မီးၽွၼ်းလီသင်တႄႉ၊ ၵွပ်ႈပိူဝ်ႈမၼ်းသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ။ ဝူၼ်ႉယူႇၵေႃႈ လႆႈၵႂႃႇဝူၼ်ႉၸိူင်ႉၼၼ်ၵူၺ်း။ ၼႆၵေႃႈ ႁဝ်းၶိုၼ်းသွၼ်တူဝ်သွၼ်ၸႂ်။ တီႈဢၼ်ႁဝ်းဝူၼ်ႉလွင်ႈတၢင်းၼႃႈၼၼ်ႉၼႆ လွင်ႈမိူဝ်ႈၽုၵ်ႈမိူဝ်ႈႁိုဝ်း လွင်ႈဝူင်ႈၼႃႈ လိူၼ်ၼႃႈ ပီၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်းၵူၺ်းၼင်ႇၵဝ်ႇ။ ထိုင်တီႈမိုၼ်းတႃမႃးၼႆၵေႃႈ ႁၢႆလၢႆမူတ်းဢႃႈ ဢမ်ႇမီးသင်တႄႉ။ ၵေႃႈၼႆ တီႈဢၼ်ႁဝ်းၼင်ႈလပ်းတႃႁႃယူႇၼၼ်ႉၼႆ ဢၼ်လႂ်ၵေႃႈဢမ်ႇႁၼ်၊ ဝူၼ်ႉယူႇလႄႈ ဢမ်ႇႁၼ်လႄႈသင်၊ ႁၼ်လႄႈ ဢမ်ႇဝူၼ်ႉလႄႈသင်ၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇဝႆႉၼင်ႇၵဝ်ႇ။ ၵေႃႈၼႆ မၼ်းၽူင်ႉပိဝ် ၵႃႈဝႃႈၵႃႈပဵၼ် ဝူၼ်ႉလွင်ႈၵေႃႉၼႆႉ ဝူၼ်ႉလွင်ႈၵေႃႉၼၼ်ႉ မၼ်းမိူၼ်ၼင်ႇ ၵွင်ၼၵ်းလူင် တီႈဢၼ်ႁဝ်းဝႅၵ်ႇဝႆႉ တူဝ်ႁဝ်းၵူၺ်းၵေႃႈ ၶိုၼ်ႈၶိုၼ်ႈလူင်းလူင်းၵေႃႈ ပေႃးၶႂ်ႈယၢပ်ႇ ဝႅၵ်ႇၶၼ်ႇထႃႇႁႃႈပိူင်ႁဝ်းၵူၺ်းၵေႃႈ။ ယွၼ်ႉပိူဝ်ႈၼၼ်ၼႆ ပေႃးႁဝ်းၵႂႃႇဝူၼ်ႉလွင်ႈပိူၼ်ႈၼႆၵေႃႈ မိူၼ်ၼင်ႇဝႅၵ်ႇပိူၼ်ႈဝႆႉထႅင်ႈ ၼိုင်ႈၵေႃႉ သွင်ၵေႃႉ သၢမ်ၵေႃႉၵေႃႈ မိူၼ်မၢၵ်ႇႁိၼ် ၼိုင်ႈႁူၺ်ႇ သွင်ႁူၺ်ႇ သၢမ်ႁူၺ်ႇ ဝႅၵ်ႇဝႅၵ်ႇ ဢဝ်သမ်ႉၶိုၼ်ႈလွႆထႅင်ႈ ဢမ်ႇသၢင်ႇထုၵ်ႇမႃး ပၵ်းၶိတ်းတူၵ်းလွႆၼႃႇ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းတီႈဢၼ်မၼ်းဝူၼ်ႉ မီးတီႈမီးတၢင်း ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဢၼ်ဝႃႈၼၼ်ႉၼႆၵေႃႈ ၶိုဝ်းႁဝ်းပေႃးႁူႉႁၼ်တၼ်းၸွမ်း တီႈမၼ်းပဵၼ်ယူႇ ဢၼ်လႂ်ထုၵ်ႇတီႈဝူၼ်ႉ ဢၼ်လႂ်ဢမ်ႇထုၵ်ႇတီႈဝူၼ်ႉ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်မႃးထတ်းတူၺ်း ဢဝ်မႃးႁဵတ်း မႃးဝူၼ်ႉ မႃးၸၢင်ႈတိုဝ်းၵမ်တူၺ်း။ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ထိုင်တီႈၵမ်းလိုၼ်းသုတ်းမႃးၼႆႉ ၼႂ်းၸႂ်ၼႆႉ ယင်းလႆႈပေႃးပဵၼ်တၢၼ်ႇၼႆႉတၢၼ်ႇလိူဝ်ၼႆႉ ပေႃးမိူၼ်လိင်းဢၼ်ၼႃႇ ၸႂ်ၼႆႉ ဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ဝႅၼ်တူၼ်ႈၼိုင်ႈ ၸပ်းတူၼ်ႈၼိုင်ႈ၊ ဝႅၼ်လွႆၼိုင်ႈ ၸပ်းလွႆၼိုင်ႈ၊ ၸႂ်ၼႆႉ မၼ်းပဵၼ်တၢၼ်ႇၼၼ်ႉ။ ၵွပ်ႈပိူဝ်ႈသင်လႄႈပဵၼ်ၼၼ်ၼႆ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းၸင်ႇလႆႈပဵၼ်ၸိူင်ႉၼၼ်။ ႁဝ်းဢမ်ႇၸၢင်ႈၵႂႃႇထိင်းမၼ်းလႆႈလူး၊ ဝူၼ်ႉတူၺ်းလီလီ။ ဢၼ်ႁဝ်းၶႂ်ႈထၢင်ႇ ဢၼ်ႁဝ်းၶႂ်ႈလႆႈ ႁိုင်မိူၼ်ဢူၵ်းမိူၼ်ၸႂ်ႁဝ်းၼႆႉ မီးယူႇႁႃႉ၊ မၼ်းဢမ်ႇမီးလႆႈ၊ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈသင်လႄႈ မၼ်းဢမ်ႇပဵၼ်လႆႈလႃႇၼႆ ႁဝ်းဢမ်ႇၸၢင်ႈၵႂႃႇဢုပ်ႉပိူင်ႇမၼ်းလႆႈၼၼ်ႉၼႃႇ ၸႂ်ၼၼ်ႉ။ ယွၼ်ႉပိူဝ်ႈၼၼ်လႄႈ မၼ်းဢမ်ႇၸႂ်ႈၸႂ်ၵဝ်ၼႆ မၼ်းပဵၼ်ဢၼတ်ႉတ။ ႁွင်ႉဝႃႈ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတႃႇ။ ၸႂ်ၼႆႉ မၼ်းပဵၼ်ဢၼတ်ႉတ။ ၵေႃႈၼႆ သွင်မႃးၼႆ လွင်ႈပျေႃႇ လွင်ႈမူၼ်ႈ လွင်ႈသိူဝ်း လွင်ႈလီ လွင်ႈၸူမ်းၼၼ်ႉ မၼ်းယူႇလႆႈယူႇႁႃႉ၊ မၼ်းယူႇလႆႈသေႇသေႇယူႇႁႃႉၼႆ မၼ်းၵေႃႈသမ်ႉယူႇလႆႈ။ မိူၼ်ႁဝ်းမႃးၼင်ႈတြႃးယူႇၼၼ်ႉၼႃႇ ပေႃးၵၢင်ၶမ်ႈမႃး သမ်ႉပဵၼ်ၸိူဝ်းၼိုင်ႈ ပဵၼ်လွင်ႈၼိုင်ႈ၊ ၵၢင်ၼႂ်ၸဝ်ႉမႃးၼႆ သမ်ႉပဵၼ်လွင်ႈၼိုင်ႈ ၸိူဝ်းၼိုင်ႈ၊ ပၢႆးၶိုၼ်ႈမႃးၼႆၵေႃႈ သမ်ႉပဵၼ်လွင်ႈၼိုင်ႈ ၸိူဝ်းၼိုင်ႈ၊ ၵၢင်ဝၼ်းမႃးၼႆၵေႃႈ သမ်ႉပဵၼ်လွင်ႈၼိုင်ႈ ၸိူဝ်းၼိုင်ႈ၊ မၼ်းယူႇတီႈၵဝ်ႇ။ မၢင်ပွၵ်ႈၵေႃႈ ဢမ်ႇၸဵပ်း၊ မၢင်ပွၵ်ႈၵေႃႈ ၸဵပ်းၼႃႇ၊ မၢင်ပွၵ်ႈၵေႃႈ ၸဵပ်းလူႇလူႇ ဢမ်ႇၸဵပ်းလူႇလူႇ။ ဢၼ်ၼႆႉ မၼ်းပဵၼ် ႁၢင်ႈၽၢင်ၶွင်ဝေႇတၼႃႇ၊ ႁၢင်ႈၽၢင်ၶွင်တုၵ်ႉၶဝေႇတၼႃႇ၊ ႁၢင်ႈၽၢင်ၶွင်သုၶဝေႇတၼႃႇ၊ ႁၢင်ႈၽၢင်ၶွင်ဢုပဵၵ်ႉၶႃႇဝေႇတၼႃႇ။ မၼ်းၶႂ်ႈႁႂ်ႈႁဝ်းႁူႉၸိူင်ႉႁိုဝ် ဢၼ်ဝႃႈၼၼ်ႉ။ ၵူၼ်းႁဝ်း ဢၼ်ဝႃႈၼၼ်ႉ မၼ်းသွၵ်ႈႁႃလွင်ႈဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼၼ်ႉၼႃႇ။ ၵေႃႈၼႆ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆၸိုင် လွင်ႈပျေႃႇ လွင်ႈမူၼ်ႈ လွင်ႈသိူဝ်းၼၼ်ႉ ၸွင်ႇမၼ်းသမ်ႉယူႇၸွမ်းႁဝ်းလႆႈယူႇသေႇသေႇႁႃႉ။ မၼ်းယူႇလႆႈသေႇသေႇၼၼ်ႉၼႃႇ။ ၸွင်ႇဝႃႈႁဝ်းပေႃးတေၵႂႃႇ ဢဝ်ဢႃႇယုဢသၢၵ်ႈသၢႆၸႂ်ႁဝ်း ၵႂႃႇၽၢၵ်ႇဝႆႉၵပ်းမၼ်းၵေႃႈ မၼ်းသၢင်ႇထုၵ်ႇမၼ်းၼႃႇ။ ပေႃးႁဝ်းတိတ်းပျေႃႇ တိတ်းမူၼ်ႈ တိတ်းသိူဝ်းၼႆၵေႃႈ မၼ်းမိူၼ်ၼင်ႇၵိူဝ်တီႈဢဝ်သႂ်ႇဝႆႉၼႂ်းၼမ်ႉ။ ႁဝ်းဢမ်ႇႁၼ်ဢပျတ်ႈမၼ်းၼႃႇ ဢၼ်ႁဝ်းတိတ်းပျေႃႇ တိတ်းမူၼ်ႈ တိတ်းသိူဝ်းၼႆႉ ပေႃးႁဝ်းဢမ်ႇၸိမ်းတူၺ်းၼႆၼႆႉ ဢမ်ႇႁူႉဝႃႈမၼ်းၵိူတ်ႇၸဵမ်။ ဢၼ်ႁဝ်းတိတ်းပျေႃႇ တိတ်းမူၼ်ႈ တိတ်းသိူဝ်းၼႆႉ မၼ်းမိူၼ်ၼင်ႇဢဝ်ၵိူဝ်သႂ်ႇၼႂ်းၼမ်ႉဝႃႈ။ မၼ်းမီးယူႇ ၵွၵ်းၵႅဝ်ႈသွင်ဢၼ်ၼႃႇ။ ၵွၵ်းၶႃႈ ၵွၵ်းၵႅဝ်ႈဢၼ်ၼိုင်ႈၼၼ်ႉ သမ်ႉဢဝ်ၵိူဝ်သႂ်ႇတိၵ်းတိၵ်းၵႂႃႇ။ ပေႃးတူၺ်းတႃ တူၺ်းလီလီ ပေႃးႁဝ်းဢမ်ႇပႆႇၸိမ်းတူၺ်းတိူဝ်ႉတႄႉ ႁဝ်းၵေႃႈဝႃႈမၼ်းသႂ်ယူႇတိၵ်းတိၵ်းၼၼ်ႉၼႃႇ။ ၵူၺ်းၵႃႈ ၵွၵ်းၼမ်ႉထႅင်ႈၵွၵ်းၼိုင်ႈၼၼ်ႉၼႆႉ ႁဝ်းသမ်ႉဢဝ်ၶီႈၽုၼ်ႇသႂ်ႇၶဝ်ႈၵႂႃႇ ပေႃးတူၺ်းမၼ်းလီတူၺ်း။ ၸင်ႇဝႃႈ လွင်ႈတၢင်းတုၵ်ႉၶၼၼ်ႉၼႆႉ လွင်ႈတၢင်းယၢပ်ႇၽိုတ်ႇ လွင်ႈတၢင်းၶၢမ်ႇယၢပ်ႇ ၸိူဝ်းၼၼ်ႉၼႆႉၼႆႉ ၽႂ်ၵေႃႈတေဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး ဢမ်ႇၶႂ်ႈႁၼ်မၼ်း။ တီႈတႄႉၼႆႉ ၶွင်လီၼႆႉ မၼ်းမီးတီႈၼၼ်ႈၼႃႇ။ မၼ်းပိူၼ်ႈႁွင်ႉဝႃႈ သဵၼ်ႈၶူၼ်လပ်ႉလွႆၼၼ်ႉၼႃႇ၊ ၵႂၢမ်းထႆးႁွင်ႉဝႃႈ သဵၼ်ႈၶူၼ်ဝၢင်းၽူၶဝ်ၼၼ်ႉၼႃႇ။ တီႈတႄႉၼႆႉ ဢၼ်လီၼႆႉ မၼ်းမီးတီႈတုၵ်ႉၶ၊ ၵူၺ်းၵႃႈ ႁဝ်းသမ်ႉၶိုင်ပွင်ၵၢၼ် ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈ ပေႃးတေပၢႆႈမၼ်းပူၼ်ႉလႆႈၼၼ်ႉ။ ၵႃႈၼႆႉ ပေႃးႁဝ်းမီးၺၢၼ်ႇပိင်ႇၺႃႇလီလီၼႆၸိုင် ပေႃးႁဝ်းၶႂ်ႈၵိၼ်ၼမ်ႉၶိုၼ်းၼႆ ႁဝ်းတေႁႂ်ႈၶိုၼ်းမၼ်းၵိၼ်လႆႈ ပဵၼ်ၼမ်ႉထမ်ႇမတႃႇၶိုၼ်းၼႆၸိုင် ပေႃးႁဝ်းဢမ်ႇႁူႉၼႆၵေႃႈ ႁဝ်းၵေႃႈၵိုင်ႉၵၢင်ႉ ၵႂႃႇယုၵ်ႉၵိၼ်ၼမ်ႉတီႈဢၼ်မၼ်းသႂ်ႇၵိူဝ်ဝႆႉ။ ပေႃးၵိၼ်ၶဝ်ႈၵေႃႈ မၼ်းၸဵမ်းဢဝ်ၼႃႇ သႂ်ႇပေႃးၶႂ်ႈလၢတ်ႈၼႃႇ။ ၵွပ်ႈပိူဝ်ႈႁဝ်းဢမ်ႇႁူႉၼၼ်ႉ ႁဝ်းသမ်ႉဢမ်ႇၶႂ်ႈၵိၼ်ၼမ်ႉဢၼ်တီႈမၼ်းၶုၼ်ႇၼၼ်ႉ။ ၵႃႈၼႆႉ ပေႃးႁဝ်းႁူႉမႃးယဝ်ႉၼႆၸိုင်ၼႆႉ ဢေႃႈ ၼမ်ႉၼႆႉမၼ်းမီးၵိူဝ် ဢမ်ႇၸၢင်ႈၵိၼ်။ မၼ်းၶႂ်ႈၸႅတ်ႈၵႃႈႁိုဝ်ၼႆၵေႃႈ မၼ်းၸႅတ်ႈယၢပ်ႇၼႃႇ မဵဝ်းၼမ်ႉဢၼ်မီးၵိူဝ်ၼၼ်ႉ။ ၵူၺ်းၵႃႈ ၼမ်ႉတီႈဢၼ်မၼ်းမီးၽုၼ်ႇ မီးၵူဝ်ႈမီးၽုၼ်ႇဝႆႉၼၼ်ႉၼႆႉ ပေႃးႁဝ်းမီးၺၢၼ်ႇဢိတ်းၼိုင်ႈၼႆၸိုင် ပေႃးႁဝ်းၸႅတ်ႈၺႃးၽုၼ်ႇမၼ်းယဝ်ႉၼႆၵေႃႈ မၼ်းတေယဵၼ်းပဵၼ်ၼမ်ႉသႂ်။ ပေႃးယဵၼ်းပဵၼ်ၼမ်ႉသႂ်ယဝ်ႉၼႆၵေႃႈ ႁဝ်းၵေႃႈၵိၼ်ငၢႆႈ။ လွင်ႈတၢင်းဢပျတ်ႈတၢင်းၽိတ်း လွင်ႈတၢင်းသုၶၼႆႉ မၼ်းမိူၼ်ႁိုဝ်ၼႆဝႃႈ ဢပျတ်ႈမၼ်းၵႄႇ ၵူၺ်းၵႃႈ မၼ်းသမ်ႉၼၢၼ်းႁၢႆၼႃႇဝႃႈ၊ မၼ်းဢမ်ႇႁၢႆငၢႆႈငၢႆႈဝႃႈ ၵိူဝ်ၼၼ်ႉ။ ဢၼ်ၼမ်ႉၶုၼ်ႇၼၼ်ႉၼႆႉ ဢပျတ်ႈမၼ်းၼမ် ၵူၺ်းၵႃႈ မၼ်းသမ်ႉၸဵဝ်းႁၢႆၼႃႇ၊ မိူၼ်ႁဝ်းပဵၼ်တေႃးသၼၼ်ႉၼႃႇ။ ၵမ်းတေႃးသၼိုင်ႈၵမ်း ၼိုင်ႈၵမ်း ၵူၺ်းၵမ်းၵေႃႈႁၢႆယဝ်ႉဝႃႈ။ ၵူၼ်းၶီၸႂ်လမ်ၸႂ်ၵမ်ၼၼ်ႉ မိူဝ်ႈၶဝ်တေႃးသဢွၵ်ႇ မိူဝ်ႈၶဝ်ၸႂ်လမ်ၵူၺ်း ဝၢႆးသေၼၼ်ႉမႃးၵေႃႈ သမ်ႉလီၶိုၼ်းၼင်ႇၵဝ်ႇ။ ဢၼ်ပဵၼ်ၸႂ်လေႃးၽၼၼ်ႉၼႆႉ ဢပျတ်ႈမၼ်း ဢမ်ႇပေႃးၼမ်တၢၼ်ႇႁိုဝ်သေတႃႉၼႆၵေႃႈ တၢင်းၽိတ်း ယဝ်ႉၵေႃႈ သမ်ႉၼၢၼ်းႁၢႆဝႃႈ။ ၵႃႈၸူဝ်ႈမၼ်းတေႁၢႆၼႆႉ ဢမ်ႇငၢႆႈငၢႆႈဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၼႂ်းလွင်ႈဝေႇတၼႃႇ တီႈႁဝ်းလႆႈထူပ်းလႆႈၺႃးယူႇၼႆႉ ႁဝ်းတေၽၢၵ်ႇဢၼ်လႂ်ဝႆႉတီႈလႂ်။ ႁဝ်းတေၵူဝ်တုၵ်ႉၶႃႉ ႁဝ်းတေၸိူၵ်ႈသုၶႃႉၼႆႉ။ ပေႃးႁဝ်းၵူဝ်တုၵ်ႉၶ ၸိူၵ်ႈသုၶၼႆႉၵေႃႈ ပိူင်တႅၵ်ႈမၼ်းၵေႃႈ မိူၼ်ၼမ်ႉၼၼ်ႉၼႃႇ။ ၵႃႈၼႆႉ တႃႇဢၼ်ႁဝ်းတေႁဵၼ်းႁူႉ ၼင်ႇႁိုဝ်လႄႈ ႁဝ်းတေပူၼ်ႉလႆႈငၢႆႈငၢႆႈလူမ်လူမ်ၼၼ်ႉၼႆၸိုင် ယႃႇပေၵူဝ်ဢႃႈ တုၵ်ႉၶၼႆႉ။ ဢဝ်ၺၢၼ်ႇပိင်ႇၺႃႇ တူၺ်းၶဝ်ႈၵႂႃႇလီလီ ၸႅတ်ႈလီလီ သုၵ်ႈလီလီ သူၺ်ႈလီလီ ၶတ်းလီလီ မၼ်းတေၸိုၼ်ႈပွတ်ႇၶၢဝ်သႂ်မႃးဝၼ်းၼိုင်ႈ။ မၼ်းမိူၼ်ၼင်ႇၵွၵ်းတွင်းၼၼ်ႉၼႃႇ ပေႃးႁဝ်းဢမ်ႇၵႆႉၶတ်း ၵႆႉလၢင်ႉမၼ်းၵေႃႈ ၶၢၼ်မၼ်းၶိုၼ်ႈ။ ယူႇၵပ်းသုၶၼႆႉ ယႃႇပေတိတ်းမၼ်းဝႃႈ။ ပေႃးႁဝ်းတိတ်းမၼ်းၵေႃႈယဝ်ႉဢႃႈ၊ ပေႃးႁဝ်းတိတ်းမၼ်းၼႆႉ ပေႃးမၼ်းႁၢႆၵႂႃႇၼႆႉ ႁဝ်းသမ်ႉလူဝ်ႇသွၵ်ႈႁႃထႅင်ႈဢႃႈ။ ႁၢင်ႈဝႃႈမၼ်းပဵၼ်ဢၼ်ၸႅတ်ႈဢၼ်တႄႉ၊ ႁၢင်ႈဝႃႈမၼ်းပဵၼ်ဢၼ်လီဢၼ်မျၢတ်ႈၼၼ်ႉ ၵႃႈၸူဝ်ႈႁဝ်းတေလႆႈဢၼ်ပျေႃႇဢၼ်မူၼ်ႈမႃးၼႆႉၵေႃႈ ၸႂ်ႉၶၢဝ်းယၢမ်းၵႃႈႁိုဝ်ဢမ်ႇႁူႉ။ မိူၼ်ၼင်ႇႁဝ်းၸိူၵ်ႈၶွင်ဢၼ်လႂ်ဢၼ်ၼိုင်ႈ ၵူၺ်းၵႃႈ ၵႃႈၶၼ်မၼ်းသမ်ႉယႂ်ႇ၊ ႁဝ်းၵေႃႈၸႂ်ႉၶၢဝ်းယၢမ်းဢၢၼ်ႇႁူဝ်ဝူင်ႈႁူဝ်လိူၼ်မၼ်း ၵႃႈၸူဝ်ႈတေလႆႈမႃး။ မၢင်ပွၵ်ႈသမ်ႉဢၢၼ်ႇႁူဝ် 5-6 လိူၼ်၊ မၢင်ပွၵ်ႈသမ်ႉဢၢၼ်ႇႁူဝ်ပီ၊ ဢၢၼ်ႇႁူဝ် 2-3 ပီ 4-5 ပီ ၸိူင်ႉၼႆၵေႃႈမီး။ ၵႃႈၸူဝ်ႈဢၼ်ႁဝ်းတေလႆႈသုၶၼႆႉ ႁဝ်းပေႃးတုၵ်ႉၶၵႂႃႇၵေႃႈဢမ်ႇႁူႉ။ ထိုင်တီႈႁဝ်းလႆႈမႃးယဝ်ႉ ႁဝ်းသမ်ႉၵႂႃႇသဵင်ႈၵမ်းလဵဝ်ဢႃႈ။ ထၢင်ႇဝႃႈဢိမ်ႇသမ်ႉဢမ်ႇဢိမ်ႇ၊ သမ်ႉလူဝ်ႇႁႃဢၼ်မႂ်ႇထႅင်ႈ။ ၵွပ်ႈပိူဝ်ႈၼၼ်ၼႃႇ ဢပျတ်ႈတၢင်းၽိတ်း ဢၼ်သုၶၼႆႉ မၼ်းၼမ်ၼႃႇဝႃႈ။ မၼ်းဢမ်ႇႁၢႆငၢႆႈငၢႆႈဝႃႈ။ ၽွၼ်းလီၶွင်တုၵ်ႉၶၼၼ်ႉလူး သမ်ႉပဵၼ်ႁိုဝ် ယႃႇပေၵူဝ်မၼ်းဝႃႈ။ ႁဝ်းၶႂ်ႈပၢႆႈၸိူင်ႉႁိုဝ်ၵေႃႈပၢႆႈဢႃႈ၊ မိူၼ်ၼင်ႇငဝ်းလႅၼ်ႈၸွမ်းၵူၼ်ႈႁဝ်းဝႃႈ မၼ်းဢမ်ႇပူၼ်ႉလႆႈပွၵ်ႈဝႃႈ တုၵ်ႉၶၼၼ်ႉ။ မိူဝ်ႈႁဝ်းယင်းတိုၵ်ႉၵႂႃႇလႆႈပႆလႆႈၵူၺ်း ႁဝ်းၵေႃႈယုမ်ႇဝႃႈ ႁဝ်းပၢႆႈမၼ်းလႆႈၼႃႇ။ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉမႃးၼႆၼႆႉ တေႁဵတ်းၸိူင်ႉႁိုဝ်လႃႇ ပေႃးပဵၼ်ၼၼ်မႃး။ ပေႃးႁဝ်းဢမ်ႇၽိုၵ်းဝႆႉ ဢမ်ႇၶၢမ်ႇဝႆႉ ပေႃးႁဝ်းၽိုၵ်းဝႆႉ ၶၢမ်ႇဝႆႉၼႆၵေႃႈ တုၵ်ႉၶမၼ်းမႃးၵႃႈႁိုဝ်ၼႆၵေႃႈ ႁဝ်းဢမ်ႇၵူဝ် ႁူမ်ၸူမ်းတႃႇတေႁပ်ႉမၼ်းလႆႈသေႇသေႇ။ ပေႃးယိူၼ်ႉယၢပ်ႇၵေႃႈ မၼ်းတေထိုင်တီႈသႃႇ ၶၢမ်ႇယၢပ်ႇၶၢမ်ႇတုၵ်ႉၶၼႆၵေႃႈ ဝၼ်းၼႃႈမႃးၼႆႉ မၼ်းတေသုၶၵတ်းယဵၼ်တႄႉလႆႈ။ ဢၼ်ၼႆႉႁဝ်းဝႃႈလွင်ႈဝေႇတၼႃႇ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈ တီႈဢၼ်ၵေႃႉလႂ် ဝၢၼ်ႈလႂ် မိူင်းလႂ်ၼႆၵေႃႈ ပိူၼ်ႈသွၵ်ႈႁႃၵၼ်ၼႆႉ ၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်။ ပေႃးဢဝ်လေႃးၵုတ်ႉတရႃႇဝႃႈ ဢဝ်တြႃးဝႃႈၼႆၸိုင် ယႃႇပေတိတ်းပျေႃႇ တိတ်းမူၼ်ႈ တိတ်းသိူဝ်းဝႃႈ၊ ယႃႇပေၵူဝ်ဝႃႈ တုၵ်ႉၶၼႆႉ။ ပေႃးႁဝ်းၵႆႉႁဵၼ်းႁူႉယူႇၸွမ်းမၼ်း ၵႆႉၽိုၵ်းႁဵၼ်းႁူႉယူႇၸွမ်းမၼ်းၵေႃႈ မၼ်းယူႇမၼ်းလႆႈ။ ပေႃးယူႇလႄႈၵေႃႈ မၼ်းၶႂ်ႈယူႇတီႈလႂ် သဝ်းတီႈလႂ် ယူႇၵေႃႉလဵဝ်ၵေႃႈ မၼ်းၵတ်းယဵၼ်သၢမ်းသႃႇ။ ပေႃးႁဝ်းဢမ်ႇၽိုၵ်းဝႆႉၼႆ ႁဝ်းယူႇၵေႃႉလဵဝ်ၵေႃႈ ႁဝ်းဢမ်ႇၵတ်းယဵၼ်သၢမ်းသႃႇ၊ ပဵၼ်ဢၼ်မႆႈ ဢၼ်ႁွၼ်ႉ ဢၼ်လိူတ်ႇ။ ပေႃးႁဝ်းၽိုၵ်းဝႆႉယဝ်ႉတႄႉ ႁဝ်းယူႇၸိူင်ႉၵေႃႈ ႁဝ်းဢမ်ႇပေႃးလႆႈမႆႈၸႂ်။ ႁဝ်းဢဝ်တူဝ်ႁဝ်းလွတ်ႈယဝ်ႉၼႆၵေႃႈ မၼ်းသၢမ်းသႃႇလၢႆၸိူဝ်ႉလၢႆလွင်ႈ။ ၽွၼ်းလီ ဢၼ်ႁဝ်းၽိုၵ်းႁဵၼ်းႁူႉ တႃႇတေယူႇၸွမ်းတုၵ်ႉၶၼႆႉ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆ လွင်ႈၵျၢင်ႉ လွင်ႈတိုဝ်း လွင်ႈၵမ်ၼႆႉၵေႃႈ ပဵၼ်ဢၼ်ငၢႆႈငၢႆႈလူမ်လူမ်။ တၢၼ်ႇတေပဵၼ်ၼမ်ၵေႃႈပဵၼ်ၵေႇ၊ တၢၼ်ႇတေပဵၼ်ၵေႇၵေႃႈႁၢႆလၢႆ။ တႃႇတေဢၼ်ယိူၼ်ႉလႆႈလႃးလႃးၼႆႉၵေႃႈ မၼ်းၸၢင်ႈယိူၼ်ႉလႆႈမႃး။ ၼႆႉ ၽွၼ်းလီမၼ်းၼႆႉ ႁႃတီႈဝႃႈဢမ်ႇမီးဢႃႈ။ ၵွပ်ႈပိူဝ်ႈမၼ်းၶဝ်ႈၸိုဝ်ႈၼႂ်းတုၵ်ႉၶသဵတ်ႈၸႃႇဢၼ်ၼိုင်ႈ။ ၵူၼ်းႁဝ်းၵမ်ႈၼမ်ၼႆႉ မၼ်းၵူဝ်တုၵ်ႉၶလူး။ မၼ်းဢမ်ႇႁူႉၸၵ်းႁႃႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႃႇ။ မၼ်းၶႂ်ႈတုၵ်ႉၶလပ်းသုတ်းသဵင်ႈ ၵူၺ်းၵႃႈ မၼ်းသမ်ႉဢမ်ႇႁႃႁဵတ်ႇႁၢၵ်ႈငဝ်ႈဢၵျွင်း ဢၼ်တေႁဵတ်းႁႂ်ႈမၼ်းပဵၼ်တုၵ်ႉၶၼၼ်ႉ။ ယွၼ်ႉပိူဝ်ႈၼၼ်လႄႈ တုၵ်ႉၶယူႇတိၵ်းတိၵ်း၊ လႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆယူႇတိၵ်းတိၵ်းၼၼ်ႉၼႃႇ။ ၵေႃႈၼႆ သၢမ်မႃးၼႆႉ လွင်ႈတူဝ်ႁဝ်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆၸိုင် ၸွင်ႇမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈယူႇႁႃႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ပူၼ်ႉပီၵေႃႈပူၼ်ႉမႃးယဝ်ႉ၊ ပူၼ်ႉလိူၼ်ၼႆႉၵေႃႈပူၼ်ႉမႃးယဝ်ႉ၊ ပူၼ်ႉဝူင်ႈၼႆႉၵေႃႈပူၼ်ႉမႃးယဝ်ႉ၊ ပူၼ်ႉဝၼ်းၼႆႉၵေႃႈပူၼ်ႉမႃးယဝ်ႉ။ တွင်ႇႁဝ်းမႃးၼင်ႈတြႃးၵၼ်ၼႆႉ ပေႃးၶဝ်ႈမႃးသီႇၶိုၼ်းဝၼ်းမိူဝ်ႈၼႆႉၼႃႇ ဝႆးဢမ်ႇဝႆးၵေႃႈ ၵမ်းၵႆႉလူးၼႆႉ။ မၼ်းၶၢဝ်းယၢမ်းၼႆႉ မၼ်းဝႆးပေႃးၵႃႈႁိုဝ် ၵမ်းၵမ်းၵႆႉၼႃႇ။ ၵမ်းပေႃးယဝ်ႉ ပေႃးလူဝ်ႇၼွၼ်း ပေႃးၽုၵ်ႈ ပေႃးလူဝ်ႇတိုၼ်ႇၸဝ်ႉထႅင်ႈယဝ်ႉၼႃႇ မၼ်းဝႆးပေႃးတၢၼ်ႇၼၼ်ႉလူး။ ဢၶိင်ႇၶႃႈ ၶၢဝ်းယၢမ်းၼၼ်ႉ ႁဝ်းဢမ်ႇၸၢင်ႈၵႂႃႇႁႄႉႁပ်ႉတပ်ႉလႆႈ။ မၼ်းဝႆး မၼ်းၽႆးၼႃႇ မၼ်းၵိူင်းဢဝ်ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ ဢႃႇယုဢသၢၵ်ႈႁဝ်းၵေႃႈၼမ်မႃး၊ ပေႃးၼမ်မႃးယဝ်ႉၼႆ တၢင်းထဝ်ႈတၢင်းပဵၼ်ၵေႃႈမႃးၸွမ်းဢႃႈ။ ဢမ်ႇၸႂ်ႈဝႃႈ ဢသၢၵ်ႈႁဝ်းၼမ်ၼႆ မၼ်းတေၼုမ်ႇ ဢမ်ႇၸႂ်ႈ။ ပေႃးယူႇမႃးႁိုင်ယဝ်ႉၼႆၵေႃႈ တၢင်းၸဵပ်းတၢင်းမႆႈၼႆၵေႃႈ မႃးၸွမ်းဢႃႈ။ ပေႃးဢႃႇယုဢသၢၵ်ႈထဝ်ႈမႃးၵေႃႈ ယေႃးၵႃႇၵေႃႈၼမ်မႃးၸွမ်းထဝ်ႈၼၼ်ႉၼႃႇ။ မၼ်းဢမ်ႇၸႂ်ႈ ဢသၢၵ်ႈႁဝ်းထဝ်ႈလႄႈ ယေႃးၵႃႇတေဢမ်ႇမီး ဢမ်ႇၸႂ်ႈ၊ ၶႅၼ်းၼမ်လိူဝ်ၵဝ်ႇ။ ဢၼ်လႂ်ၵေႃႈ မၼ်းဢမ်ႇမိူၼ်ၵဝ်ႇ။ မၼ်းသၼ်ႇမၼ်းၶွၼ်း မူတ်ႉပူတ်ႇမူင်ႈမႅၼ်းၼၼ်ႉ သႂ်ႇၵိၼ်ယူႇ တင်းမိူဝ်ႈတင်းဝၼ်းၼၼ်ႉၼႃႇ။ မၼ်းတေၵူၼ်ႇတေလူႉတေပင်းမိူဝ်ႈလႂ်ၵေႃႈၼၼ်ႉၼႄႇ။ ပေႃးမၼ်းၵူၼ်ႇမၼ်းပင်းယဝ်ႉၵေႃႈ ယဝ်ႉၼၼ်ႉၼႃႇ။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ ပေႃးဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆ ဢၼ်ဝႃႈၼၼ်ႉ ယႃႇပေမၼ်းထဝ်ႈ ယႃႇပေမၼ်းပဵၼ် ယႃႇပေမၼ်းတၢႆ။ ယွၼ်ႉပိူဝ်ႈသင်လႄႈ မၼ်းသမ်ႉတေထဝ်ႈ တေပဵၼ် တေတၢႆယူႇလႃႇ။ ယွၼ်ႉပိူဝ်ႈဝႃႈ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႃႇ၊ မၼ်းပဵၼ်ဢၼတ်ႉတၼၼ်ႉၼႃႇ။ ရူႇပၶၼ်ႇထႃႇ ဢၼတ်ႉတႃႇၼၼ်ႉ။ ဢၼ်ႁဝ်းဝႃႈ ဝေႇတၼႃႇ မိူဝ်ႈၸဝ်ႉထမ်း ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ ယူႇလႆႈလႄႈ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လႆႈမႃးႁေႃး ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉၼႆလႄႈ ယွၼ်ႉပိူဝ်ႈၼၼ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆၵေႃႈ ၼင်ႇႁိုဝ်လႄႈ ႁဝ်းတေလႆႈပွင်ႇၸႅင်ႈလႅင်းၸႂ်ယဝ်ႉၼႆၵေႃႈ ႁဝ်းၵေႃႈသမ်ႉလွင်ႈဢၼတ်ႉတလၵ်ႉၶၼသုတ်ႈ တီႈဢၼ်မိူဝ်ႈၵၢင်ၼႂ်ၸဝ်ႉ ႁဝ်းလႆႈႁေႃးၵႂႃႇ ၼႂ်းထမ်ႇမသဵတ်ႈၸႃႇၼၼ်ႉ ၵွပ်ႈပိူဝ်ႈဝႃႈ မၼ်းပဵၼ်ပိူင် ဢၼတ်ႉတႁဝ်းၼၼ်ႉ ၵမ်းလဵဝ်ဢႃႈ။ ၽႂ်သမ်ႉပဵၼ်ၵေႃႉဢၼ်ႁႃမႃးလႃႇၼႆၼႆႉၼႃႇ ဢၼ်ႁဝ်းပေႃးလႆႈႁူႉ လႆႈႁၼ် လႆႈပွင်ႇ ၵွပ်ႈပိူဝ်ႈ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းႁႃမႃး လိူဝ်သေၼၼ်ႉ ၵေႃႉပဵၼ်သြႃႇသုမႃးႁဝ်း ဢၼ်ႁွင်ႉဝႃႈပဵၼ်ၸဝ်ႈပူႇထိဝိၸိတထမ်ႇမ ဢၼတ်ႉတရၢမ်းထမ်ႇမူဝ်းၼၼ်ႉ ဢႃႇယုလႆႈ 100 ပၢႆၼၼ်ႉ ၵွပ်ႈပိူဝ်ႈမၼ်းၸဝ်ႈႁၼ်ထိုင် ဢၼတ်ႉတလၵ်ႉၶၼသုတ်ႈလႄႈ ဢဝ်မႃးသင်ႇသွၼ်ႁဝ်း ပေႃးလႆႈၽႄႈတိုၼ်းၵႂႃႇ ပဵၼ်ၵိင်ႇၽႄၵႂႃႇ လၢႆတီႈလၢႆတၢင်း။ ဢဝ်ဝႃႈ ဢဝ်တင်ႈတႄႇ ၼႂ်းမိူင်းတႆးႁဝ်းၼႆႉၼႆၵေႃႈ တႃႈၶီႈလဵၵ်းၼႃႇ ၵၢတ်ႇၵူႇ ယဝ်ႉၵေႃႈ ၼႃးယိူင်း ယဝ်ႉၵေႃႈ ထၢတ်ႈလူင်မိူင်းႁႆးၼႃႇ ၸဝ်ႈႁဝ်းၵေႃႈမႃး မိူဝ်ႈၼၼ်ႉၵေႃႈ လႆႈမႃး ႁဝ်းဢွၼ်ၵၼ်ႁဵတ်းၵၼ်မႃး တင်ႈတႄႇမိူဝ်ႈ ၽူႈၸၵ်းပေႃႇဝုၼ်ႇမႃး ဢွၼ်ၵၼ်ပိုတ်ႇပၢင်တြႃးမႃး ၵျၢင်ႉတိုဝ်းၵမ်တြႃးမႃး ၵွပ်ႈပိူဝ်ႈ ပိုင်ႈဢိင်လိူဝ်သေ ၶေႃႈသင်ႇၵႂၢမ်းသွၼ်ၶွင်ၵုင်ႇၵျေးၸူး ၶွင်သြႃႇသုမႃးႁဝ်းၼႆႉလႄႈ ဢၼ်ၼႆႉလႄႈ မၼ်းပဵၼ်ပိူင်ဢၼတ်ႉတၵမ်းလဵဝ်ၼႆႉ ယွၼ်ႉပိူဝ်ႈၼၼ်လႄႈ ႁဝ်းၵေႃႈၶုၵ်းၸႂ်လႆႈၶႆႈၸႂ်ထိုင် သြႃႇၵဝ်ႉငဝ်ႈႁဝ်း တီႈလႆႈမႃးၸီႉသင်ႇသွၼ်ပၼ်ႁဝ်းၼႆႉလႄႈ ႁဝ်းႁေႃးတြႃး ပိုတ်ႇပၢင်တြႃးၵမ်းလႂ်လႄႈၼႆႉၵေႃႈ ႁဝ်းၵေႃႈၶုၵ်းၸႂ်လႆႈ တီႈဢၼ်မၼ်းၸဝ်ႈၵေႃႈ ၵျၢင်ႉတိုဝ်းၵမ်မႃး ၵူႈၽၢႆႇၵူႈပၢႆး ထိုင်တီႈၵမ်းလိုၼ်းသုတ်းမႃးၼႆႉ ဢမ်ႇလႆႈမၵ်ႉလႆႈတြႃးၼႆႉၵေႃႈ မၼ်းၸင်ႇလႆႈၸုၼ်ႉပႅတ်ႈလႄႈ ဝူၼ်ႉၶူၼ်ႉၶႆႈၶိုၼ်း မိူဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ႁေႃးတြႃး ၽြႃးပဵၼ်ၸဝ်ႈၼႆႉ ႁေႃးတြႃးဢၼ်လႂ်ဢွၼ်တၢင်းဢေႃႈၼႆ ႁေႃးထမ်ႇမသဵတ်ႈၸႃႇ။ ဝၢႆးသေၼၼ်ႉမႃးၼႆၵေႃႈ ထမ်ႇမသဵတ်ႈၸႃႇၼႆႉ ၵိူတ်ႇၶိုၼ်ႈမိူဝ်ႈလိူၼ် 8 မူၼ်း။ ၵမ်းၼႆႉ ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉ သမ်ႉၵိူတ်ႇၶိုၼ်ႈ မိူဝ်ႈလိူၼ် 8 လွင်ႈ 1 ၶမ်ႈ 2 ၶမ်ႈ 3 ၶမ်ႈ 4 ၶမ်ႈ 5 ၶမ်ႈ ထတ်းၵၼ်ယူႇ 5 ဝၼ်း။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈမၼ်းပဵၼ်တြႃးသဵတ်ႈၸႃႇ တြႃးဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ၵႅၼ်ႇၸဝ်ႈႁၼ်ထိုင်ဝႃႈ တၢင်းၼႃႈမႃးၼႆႉၼႆႉ ပေႃးဝႃႈ ပေႃးလႆႈလႄႈ ႁဵၼ်းဢဝ်ပရိယတ်ႉလႄႈ ဢဝ်ၺၢၼ်ႇပိင်ႇၺႃႇ ဝူၼ်ႉထတ်းသၢင်တူၺ်းလီလီ ဢၼ်ဝႃႈၼၼ်ႉ ၵၢၼ်တႃႇတေႁဵတ်းတြႃး ဢွၵ်ႇပူၼ်ႉမူၼ်ႉလွတ်ႈ တႃႇတေထိုင်တီႈၸိၵ်းတီႈၸွမ် တႃႇတေပဵၼ်ပရမတ်ႉထသဵတ်ႈၸႃႇ ႁွတ်ႈၸွတ်ႇထိုင်တီႈ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇၼၼ်ႉၼႆႉ တေလႆႈၵျၢင်ႉတိုဝ်းၵမ်ၸွမ်း ဢၼတ်ႉတလၵ်ႉၶၼသုတ်ႈၼႆႉ ယူႇလၢႆလႄႈ ႁဝ်းမႃးတူၺ်းႁူဝ်လႂ် တူၺ်းၼႂ်းထမ်းဢၼ်လႂ်ၼႆၵေႃႈ ဢၼ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ႁေႃးထတ်းၵၼ် 5 ဝၼ်းၼႆႉ ဢမ်ႇမီးဢၼ်လႂ်ဢႃႈ လိူဝ်သေ ဢၼတ်ႉတလၵ်ႉၶၼသုတ်ႈၼၼ်ႉ။ ၵႅၼ်ႇၸဝ်ႈႁူႉႁၼ်တၢင်းၼႃႈဝႃႈ ဝၢႆးသေသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း သုတ်းသဵင်ႈၵႂႃႇယဝ်ႉၼႆၸိုင် ပေႃးၵေႃႉလႂ်လႄႈ ပွင်ႇၸႅင်ႈလႅင်းၸႂ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတၼႆၸိုင် သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇၼႆႉ မၼ်းတေပဵၼ်လႆႈငၢႆႈ။ ၵွပ်ႈပိူဝ်ႈမၼ်းပဵၼ်ပိူင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း တမ်းဝၢင်းဝႆႉၵမ်းလဵဝ်ဢႃႈ။ ၵွပ်ႈပိူဝ်ႈ ယိူင်းဢၢၼ်းထိုင် ပုၵ်ႉၵူဝ်ႇ ဢၼ်ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶၶၢၼ်ၸႂ် သိုပ်ႇၶိုၼ်းတၢမ်းၼိူဝ်ၵၼ်ၵႂႃႇ တေႃႇထိုင် သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇၼၼ်ႉ ပေႃးႁဝ်းယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတယဝ်ႉၼႆၸိုင် မၼ်းတိုၼ်းႁွတ်ႈၸွတ်ႇထိုင်တီႈဢၼ်ယဝ်ႉတူဝ်ႈလီငၢမ်းၵႂႃႇ။ ၵွပ်ႈပိူဝ်ႈၼၼ်လႄႈ ၵႅၼ်ႇၸဝ်ႈၵေႃႈ ၸင်ႇတေလႆႈႁေႃးဝႆႉလႄႈ ဝၢႆးသေၼၼ်ႉမႃးၼႆႉ ၸဝ်ႈမႁႃႇၵတ်ႉသပၶဝ် ၵပ်းၸဝ်ႈရႁၢၼ်းတႃႇၶဝ် 500 ၸင်ႇတေပဵၼ်ပထမသင်ႇၵႃႇယၼထမ်း မႃးႁုပ်ႈၸုႁူဝ်မူတ်း တီႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းႁေႃးဝႆႉ ၼႂ်း 45 ဝႃႇလုမ်းလုမ်းၼၼ်ႉၼႆႉ ဢဝ်မႃးၸုတူၺ်းၼႂ်းဢၽိထမ်ႇမႃႇၼႆႉ မီးယူႇ 42,000၊ သုတ်ႉတၼ်ႇတႃႇၼၼ်ႉ မီးယူႇ 21,000၊ ဝိၼယၼႆႉ မီးယူႇ 21,000၊ ထမ်းတင်းမူတ်းတင်းသဵင်ႈၼႆႉ မီးယူႇ 84,000။ ဢၼ်ၼႆႉ ပေႃးဝႃႈၸွမ်းၼႂ်းပၵ်းပိူင် 84,000 ၼၼ်ႉ ပိူၼ်ႈႁွင်ႉဝႃႈ ထေႇရဝႃႇတ။ ပေႃးမၼ်းလိူဝ်ၵႂႃႇလႄႈသင် ယွမ်းၵႂႃႇလႄႈသင်ၼၼ်ႉ ဢၼ်ၼၼ်ႉႁွင်ႉဝႃႈ ထေႇရဝႃႇတ။ ပိူၼ်ႈႁွင်ႉဝႃႈ ပဵၼ်ၵိူင်းမႁႃႇယၢၼ်ႇၼၼ်ႉၼႃႇ မႁႃႇယႃႇၼၼၼ်ႉၼႃႇ။ ဢၼ်ၼႆႉ ႁဝ်းပဵၼ်ၵိူင်းထေႇရဝႃႇတ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ဢၼတ်ႉတဝိပသ်သၼႃႇၼၼ်ႉၼႆၵေႃႈ ႁႂ်ႈႁဝ်းပေႃးႁူႉတီႈၵႂႃႇတီႈမႃးမၼ်း။ ၵေႃႈၼႆ ၵႅၼ်ႇၸဝ်ႈ ၸင်ႇတေယၢတ်ႇၼမ်ႉပႅတ်ႈမူတ်းမူတ်းသဵင်ႈသဵင်ႈယဝ်ႉလႄႈ ၸင်ႇတေမႃးၸုၼ်ႉ ဢၼ်တီႈတူဝ်ၸဝ်ႈၵဝ်ႇ လႆႈႁူႉလႆႈႁၼ်မႃးၼႆႉ မၼ်းၸႂ်ႈယဝ်ႉၼႆ ၸင်ႇတေမႃးဝူၼ်ႉဝႃႈ ဢေႃႈ တေလႆႈဢဝ်ၺၢၼ်ႇပိင်ႇၺႃႇ ဢွၼ်ႁူဝ်ထူဝ်းၼႃႈ။ ၼႆႉ ပုတ်ႉထၶမ်းၽြႃးပဵၼ်ၸဝ်ႈ ႁေႃးဝႆႉၼႂ်းထမ်ႇမသဵတ်ႈၸႃႇၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ပေႃးမႃး ဢဝ်တီႈယေႃႈမၼ်းၼႆၸိုင် မီးပိင်ႇၺႃႇ သီႇလ သမႃႇထိ။ ဢဝ်ပိင်ႇၺႃႇ ဢွၼ်ႁူဝ်ထူဝ်းၼႃႈ။ မိူဝ်ႈၵွၼ်ႇဢွၼ်တၢင်းတႄႉ ၼႂ်းမိူင်းၵူႈတီႈၵူႈတၢင်းၼႆႉ ပိူၼ်ႈသမ်ႉဢဝ်သိၼ်သီႇလ ၼမ်းၼႃႈၼၼ်ႉ ဢမ်ႇဝႃႈၼႂ်းမိူင်းမၢၼ်ႈမိူင်းထႆး ၵမ်ႈၼမ်ၼႆႉ ၶဝ်ၵေႃႈဝႃႈ လွင်ႈသိၼ် သမႃႇထိ ပိင်ႇၺႃႇၼႆႉၼႃႇ သီႇလ သမႃႇထိ ပိင်ႇၺႃႇၼႆႉ ၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၸဝ်ႈၸင်ႇလႆႈမႃးဝူၼ်ႉ မိူဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း တီႈပဵၼ်သပ်ႉပၺ်ႇၺုတၺၢၼ်ႇၼၼ်ႉ ၵႅၼ်ႇၸဝ်ႈၵေႃႈ ႁဵတ်းတႄႉတႄႉၼၼ်ႉၼႃႇ ႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ မႃးဝူၼ်ႉထတ်းသၢင်တူၺ်း ၼႂ်းၶၢဝ်းတၢင်း 6 ပီ ယွမ်းယူႇ 2 လိူၼ်ၼႆႉ ဢၼ်ၼႆႉ ၸဝ်ႈပူႇ တီႈႁဝ်းဝူၼ်ႉလွင်ႈဢၼ်ၽြႃးပဵၼ်ၸဝ်ႈႁဝ်းသွၼ်ဝႆႉလႄႈ ဝူၼ်ႉၼႆလႄႈ မႆႉယမ်းလႄႈ မႆႉယမ်းဝႃႈ မႆႉတီႈလိပ်းလိပ်းၼၼ်ႉၼႃႇ မႆႉယမ်းၼမ်ႉ မႆႉတိုၵ်ႉလိပ်းယူႇၼၼ်ႉ ဢဝ်မႃးထူဝ်းသီၵၼ်ၸိူင်ႉႁိုဝ်ၵေႃႈ တႃႇတေလုၵ်ႉပဵၼ်ၾႆးၼႆႉ ဢမ်ႇမီးဝႃႈ ဢမ်ႇၸၢင်ႈပဵၼ်ၾႆးလႆႈဝႃႈ။ ၼိုင်ႈ ၵေႃႈၼႆ သွင်မႃးၼႆ မႆႉလိပ်းလႄႈ မႆႉႁႅင်ႈ မႃးထူဝ်းၵၼ်ၸိူင်ႉႁိုဝ်ၵေႃႈ တႃႇတေလုၵ်ႉပဵၼ်ၾႆးၼႆႉ ဢမ်ႇမီးဝႃႈ။ ၵေႃႈၼႆ သၢမ်မႃးၼႆ ၸင်ႇတေဢဝ်မႆႉႁႅင်ႈလႄႈ မႆႉႁႅင်ႈ ပေႃးမႃးထူဝ်းၵၼ်ယဝ်ႉ ၸင်ႇတေလုၵ်ႉပဵၼ်ၾႆးဝႃႈ။ ၵွပ်ႈပိူဝ်ႈၼၼ်ၼႆ မိူဝ်ႈႁူဝ်လူႇငဝ်ႈပိုင်းမၼ်းၼၼ်ႉၼႆႉ ဢဝ်သိၼ် သီႇလလႄႈ သမႃႇထိ ဢွၼ်ႁူဝ် မိူၼ်ၼင်ႇမႆႉလိပ်းလႄႈ မႆႉလိပ်းဝႃႈ ထူဝ်းၸိူင်ႉႁိုဝ်ၵေႃႈ ဢမ်ႇလုၵ်ႉပဵၼ်ၾႆးဝႃႈ။ ဢဝ်သတိလႄႈ သမႃႇထိ ဢွၼ်ႁူဝ်ၼႆ မိူၼ်ၼင်ႇမႆႉႁႅင်ႈလႄႈ မႆႉလိပ်းဝႃႈ ထူဝ်းၸိူင်ႉႁိုဝ်ၵေႃႈ ဢမ်ႇလုၵ်ႉပဵၼ်ၾႆးဝႃႈ။ ၵမ်းၼႆႉ ၸင်ႇတေဢဝ်မႆႉႁႅင်ႈလႄႈ မႆႉႁႅင်ႈ ပေႃးမႃးထူဝ်းၵၼ်ၼၼ်ႉ လုၵ်ႉပဵၼ်ၾႆးၵမ်းလဵဝ်။ ၸင်ႇတေဝႃႈ ဢဝ်ၺၢၼ်ႇပိင်ႇၺႃႇ ဢွၼ်ႁူဝ်ၼၼ်ႉ ဢဝ်ပိင်ႇၺႃႇ သီႇလ သမႃႇထိ ဢဝ်ပိင်ႇၺႃႇ ပဵၼ်ၵေႃႉဢွၼ်ႁူဝ်။ ပေႃးပဵၼ်ၼၼ်မႃးယဝ်ႉၼႆ မၼ်းၸဝ်ႈၸင်ႇတေမႃးဝူၼ်ႉဝႃႈ ပေႃးၸိူင်ႉၼႆၼႆ ၵဝ်တေဢဝ်လၢႆးဢၼတ်ႉတၼႆႉ ၸင်ႇတေမႃးဝူၼ်ႉၶုၵ်းၸႂ်လႆႈ ၸဝ်ႈၵေႃးရၼ်ႇယႃႉၶဝ် ၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ။ ၵွပ်ႈပိူဝ်ႈၸဝ်ႈၵေႃးရၼ်ႇယႃႉၼၼ်ႉ မိူဝ်ႈလိူၼ် 8 မူၼ်းၼၼ်ႉ တိုၵ်ႉပဵၼ်ဢရိယႃႇသေႃးတႃႇပၢၼ်ႇယူႇ ဢမ်ႇပႆႇပဵၼ်ရႁၢၼ်းတႃႇတိူဝ်ႉ။ ၵွပ်ႈပိူဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ယိူင်းၸူးႁေႃးထမ်ႇမသဵတ်ႈၸႃႇၼၼ်ႉ ၵွပ်ႈပိူဝ်ႈယိူင်းၸူးထိုင်ၽီလႄႈသၢင်ၶဝ် ၽီၶဝ်လႄႈသၢင်ၶဝ်တႄႉၵေႃႈ လႆႈတြႃးၵႂႃႇ။ ၵူၺ်းၵႃႈ ၵူၼ်းၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ မီးၸဝ်ႈၵေႃးရၼ်ႇယႃႉပႃးလဵဝ် တီႈပဵၼ်တူၵ်းပဵၼ်သေႃးတႃႇပၢၼ်ႇ။ လိူဝ်သေၸဝ်ႈၶဝ်သီႇပႃးၼႆႉ ယင်းပႆႇပဵၼ်သင်တိူဝ်ႉ၊ တိုၵ်ႉပဵၼ်လွင်းယူႇ တိုၵ်ႉပဵၼ်ၵႅမ်ယူႇ။ မိူၼ်ၼင်ႇ ၸဝ်ႈဝပ်ႉပၶဝ် ၸဝ်ႈၽတ်ႉတိယၶဝ် ၸဝ်ႈမႁႃႇၼၢမ်ႇ ၸဝ်ႈဢသၸိၶဝ်ၼၼ်ႉ ယင်းပႆႇပဵၼ်ဢရိယႃႇတိူဝ်ႉ။ ၵွပ်ႈပိူဝ်ႈၼၼ် ထိုင်မႃးမိူဝ်ႈၶမ်ႈၶိုၼ်း လိူၼ် 8 လွင်ႈ 1 ၶမ်ႈ ၼႂ်းလိူၼ် 8 လွင်ႈ 1 ၶမ်ႈၼၼ်ႉ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ၸင်ႇတေမႃးႁေႃးဢၼတ်ႉတလၵ်ႉၶၼသုတ်ႈ။ ၵူၼ်းႁဝ်းၼႂ်းလူၵ်ႈလေႃးၵၼႆႉၼႆႉ ၵွပ်ႈပိူဝ်ႈယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ၼိၸ်ႉၸ၊ ၵွပ်ႈပိူဝ်ႈယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်သုၶ၊ ၵွပ်ႈပိူဝ်ႈဝႃႈ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢတ်ႉတ။ သင်ဝႃႈမၼ်းပဵၼ်ၼိၸ်ႉၸၼႆၸိုင် ႁဵတ်းသင်မၼ်းသမ်ႉလူႉၵွႆၵူၼ်ႇပင်း ႁဵတ်းသင်မၼ်းသမ်ႉထဝ်ႈ မၼ်းသမ်ႉပဵၼ်ႁဵတ်းသင်လႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း ႁေႃးဝႆႉသွင်ဢၼ်ၼႃႇ။ ၵူၼ်းတင်းၼမ်ၼႆႉ ႁၼ်ထိုင်ဝႃႈ ရူႇပၶၼ်ႇထႃႇၼိၸ်ႉၸႃႇ၊ ရူႇပၶၼ်ႇထႃႇသုၶႃႇ၊ ရူႇပၶၼ်ႇထႃႇဢတ်ႉတႃႇ၊ ဝိၺႃႇၼၶၼ်ႇထႃႇၼိၸ်ႉၸႃႇ၊ ဝိၺႃႇၼၶၼ်ႇထႃႇသုၶႃႇ၊ ဝိၺႃႇၼၶၼ်ႇထႃႇဢတ်ႉတႃႇ၊ ဝေႇတၼႃႇၼၶၼ်ႇထႃႇၼိၸ်ႉၸႃႇ၊ ဝေႇတၼႃႇၼၶၼ်ႇထႃႇသုၶႃႇ၊ ဝေႇတၼႃႇၼၶၼ်ႇထႃႇဢတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇၼိၸ်ႉၸႃႇ၊ သၺ်ႇၺႃႇၼၶၼ်ႇထႃႇသုၶႃႇ၊ သၺ်ႇၺႃႇၼၶၼ်ႇထႃႇဢတ်ႉတႃႇ၊ သင်ႇၶႃႇရၼၶၼ်ႇထႃႇၼိၸ်ႉၸႃႇ၊ သင်ႇၶႃႇရၼၶၼ်ႇထႃႇသုၶႃႇ၊ သင်ႇၶႃႇရၼၶၼ်ႇထႃႇဢတ်ႉတႃႇ။ ဢၼ်ၼႆႉ မီးလွင်ႈတၢင်းယုမ်ႇၸိူင်ႉၼႆ ၼႆဝႃႈ။ သင်ဝႃႈမၼ်းမၼ်ႈၵိုမ်းၼႆၸိုင် ႁဵတ်းသင်လႄႈ ရူႇပဢၼ်ဝႃႈၼၼ်ႉ တူဝ်ႁဝ်းၼၼ်ႉ ႁဵတ်းသင်သမ်ႉတေလႆႈၵႄႇလႆႈထဝ်ႈ၊ ႁဵတ်းသင်သမ်ႉၼုမ်ႇယူႇသေႇသေႇ၊ ႁဵတ်းသင်သမ်ႉပဵင်းၵၼ်၊ ႁဵတ်းသင်သမ်ႉမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်းလႃႇ။ သင်ဝႃႈမၼ်းမၼ်ႈၵိုမ်းၼႆၸိုင် သင်ဝႃႈမၼ်းပဵၼ်သုၶၼႆၸိုင် ၵူၼ်းႁဝ်းၼႆႉ တေမီးလွင်ႈတၢင်းႁွင်ႉတၢင်းႁႆႈ လွင်ႈတၢင်းၶီၸႂ်မွင်ၸႂ် လွင်ႈတၢင်းဢၼ်ဢမ်ႇသိူဝ်းၸႂ်ၼႆႉ မၼ်းတေမီးႁဵတ်းသင်၊ မၼ်းတေၵႂႃႇပဵၼ်ၸိူင်ႉၼၼ်ႁဵတ်းသင်ၼႆဝႃႈ။ သင်ဝႃႈမၼ်းပဵၼ်ဢတ်ႉတၼႆၸိုင် ႁဵတ်းသင်သမ်ႉဢုပ်ႉပိူင်ႇၽွင်းငမ်းမၼ်းလႆႈလႃႇ၊ ၼႂ်းရုပ်ႈၼႂ်းၼၢမ်ႇႁဝ်းၼႆႉ ၼႂ်းတူဝ်ၼႂ်းၸႂ်ႁဝ်းၼႆႉ ႁဝ်းသမ်ႉဢမ်ႇၸၢင်ႈၵႂႃႇၸီႉသင်ႇမၼ်းလႆႈလႃႇ။ ယွၼ်ႉပိူဝ်ႈသင်လႃႇ၊ ယွၼ်ႉပိူဝ်ႈဝႃႈ ရူႇပၶၼ်ႇထႃႇဢၼ်ၼိၸ်ႉၸႃႇ ၵွပ်ႈပိူဝ်ႈမၼ်းဢမ်ႇမၼ်ႈၵိုမ်း၊ ရူႇပၶၼ်ႇထႃႇတုၵ်ႉၶႃႇ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းၼႆ မၼ်းပဵၼ်တုၵ်ႉၶ။ ရူႇပၶၼ်ႇထႃႇဢၼတ်ႉတႃႇ ၵွပ်ႈပိူဝ်ႈမၼ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလႄႈ မၼ်းပဵၼ်ဢၼတ်ႉတ။ ဝိၺႃႇၼၶၼ်ႇထႃႇဢၼိၸ်ႉၸႃႇ ၵွပ်ႈပိူဝ်ႈၸႂ်ဢၼ်ႁူႉယူႇၼၼ်ႉၼႆၵေႃႈ မၼ်းဢမ်ႇမၼ်ႈၵိုမ်း။ ဝိၺႃႇၼၶၼ်ႇထႃႇတုၵ်ႉၶႃႇ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းၼႆ ပဵၼ်တုၵ်ႉၶ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ ၵွပ်ႈပိူဝ်ႈဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလႄႈ ၸင်ႇဝႃႈမၼ်းပဵၼ်ဢၼတ်ႉတ။ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃႇ။ ဝေႇတၼႃႇၼၶၼ်ႇထႃႇ တုၵ်ႉၶႃႇ ၵွပ်ႈပိူဝ်ႈဝႃႈမၼ်းမၼ်ႈၵိုမ်းလႄႈ ဝေႇတၼႃႇၼႆႉ မၼ်းၸင်ႇလႆႈပဵၼ်တုၵ်ႉၶ။ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ ၵွပ်ႈပိူဝ်ႈဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလႄႈ ၸင်ႇဝႃႈဝေႇတၼႃႇၼႆႉပဵၼ်ဢၼတ်ႉတ။ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ ၵွပ်ႈပိူဝ်ႈသၺ်ႇၺႃႇဢၼ်မၢႆတွင်းၼၼ်ႉၼႆႉ မၼ်းမၼ်ႈၵိုမ်း မၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ဢၼ်လႂ်တီႈမၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းၼၼ်ႉ ႁွင်ႉဝႃႈ သၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇ။ ယွၼ်ႉပိူဝ်ႈဝႃႈမၼ်းမီးလႅၵ်ႈလၢႆႈၶၢႆႉၵႂႃႇလႄႈ ၸင်ႇလႆႈပဵၼ်တုၵ်ႉၶ။ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ ၵွပ်ႈပိူဝ်ႈဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလႄႈ သၺ်ႇၺႃႇၼႆႉပဵၼ်ဢၼတ်ႉတ။ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ ယွၼ်ႉပိူဝ်ႈဝႃႈ သင်ႇၶႃႇရၼႆႉ မၼ်းမၼ်ႈမၼ်ႈၵိုမ်း မၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ယွၼ်ႉပိူဝ်ႈဝႃႈ မၼ်းလႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်းလႄႈၼႆႉ သင်ႇၶႃႇရၼၶၼ်ႇထႃႇ တုၵ်ႉၶႃႇ မၼ်းပဵၼ်တုၵ်ႉၶၼႆႉ။ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ ယွၼ်ႉပိူဝ်ႈဝႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလႄႈ သင်ႇၶႃႇရၼႆႉ မၼ်းပဵၼ်ဢၼတ်ႉတ ၼႆႉ ၽြႃးပဵၼ်ၸဝ်ႈႁဝ်းႁေႃး ပေႃးမႃးႁုပ်ႈႁူဝ်မူတ်းမူတ်းသဵင်ႈသဵင်ႈ တီႈဢၼ်ဢဝ်မၼ်းတႄႉတႄႉၼႆႉၵေႃႈ ပွင်ႇဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ဝႃႈ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ဝႃႈ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ဝႃႈ။ ပေႃးဢဝ်ႁူဝ်ႁုပ်ႈမၼ်းသဵင်ႈသဵင်ႈၼၼ်ႉ ပွင်ႇဝႃႈ သင်ႇၶႃႇရၼႆႉ မၼ်းမၼ်ႈၵိုမ်းႁေဢၼ် ယွၼ်ႉပိူဝ်ႈဝႃႈ မၼ်းမၼ်ႈၵိုမ်းႁေဢၼ်လႄႈ မၼ်းပဵၼ်တုၵ်ႉၶ။ ယွၼ်ႉဝႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလႄႈ ၼႆၸင်ႇလႆႈႁွင်ႉဝႃႈ မၼ်းပဵၼ်ဢၼတ်ႉတ။ ၼႆႉ ၽြႃးပဵၼ်ၸဝ်ႈႁဝ်းႁေႃး ပေႃးမႃးသပ်းလႅင်းၵႂၢမ်းတႆးႁဝ်းၼႆႉ ၵွပ်ႈပိူဝ်ႈႁဝ်းႁၼ်ၽိတ်း မၼ်းၸင်ႇလႆႈၶွင်ၽိတ်း။ ပေႃးႁဝ်းႁၼ်မၢၼ်ႇမႅၼ်ႈၼႆၵေႃႈ မၼ်းတေလႆႈၶွင်မၢၼ်ႇမႅၼ်ႈၼၼ်ႉၼႃႇ အထိပ်ႉပႄႇမၼ်း။ ပေႃးပွင်ႇၸႅင်ႈလႅင်းၸႂ်ၸိူင်ႉၼႆယဝ်ႉၼႆၵေႃႈ မိူၼ်ၼင်ႇၸဝ်ႈၵေႃးရၺ်ႇၺၼႆႉၵေႃႈ ပွင်ႇၸႅင်ႈလႅင်းၸႂ် တင်ႈတႄႇမိူဝ်ႈရူႇပၶၼ်ႇထႃႇၵမ်းလဵဝ်။ ရူႇပၶၼ်ႇထႃႇ ဢၼိၸ်ႉၸႃႇ၊ ရူႇပၶၼ်ႇထႃႇ တုၵ်ႉၶႃႇ၊ ရူႇပၶၼ်ႇထႃႇ ဢၼတ်ႉတႃႇ။ ပွင်ႇဝႃႈ မၼ်းဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတၼၼ်ႉၼႃႇ။ ပွင်ႇတီႈၼၼ်ႈၵမ်းလဵဝ် မၼ်းဢမ်ႇတၼ်းၵႂႃႇထိုင်ၸႂ်၊ မၼ်းဢမ်ႇတၼ်းၵႂႃႇထိုင်ဝေႇတၼႃႇ၊ မၼ်းဢမ်ႇတၼ်းၵႂႃႇထိုင်သၺ်ႇၺႃႇ သင်ႇၶႃႇရသင်။ ၵွပ်ႈပိူဝ်ႈပွင်ႇၸႂ်တီႈဝႃႈ မၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတၼႆႉ လွင်ႈဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉၼႆၵေႃႈ မၼ်းမႃးၵိူတ်ႇၶိုၼ်ႈပဵၼ် ဢၼုလေႃးမၺၢၼ်ႇ တီႈၼႂ်းရူႇပၼၼ်ႉၵမ်းလဵဝ်။ ၵွပ်ႈပိူဝ်ႈမၼ်းၸႅၵ်ႇၽႄၵၼ်လႆႈ ၵူၺ်းၵႃႈ ရူႇပၶၼ်ႇထႃႇၼႆႉ ပဵၼ်ငဝ်ႈလႄႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မႃးၸူႉတီႈၼၼ်ႈၼႆႉၵေႃႈ တတ်းပႅတ်ႈၵမ်းလဵဝ် ၸဝ်ႈၵေႃးရၺ်ႇၺၼၼ်ႉ။ ပေႃးဝႃႈ ၸဝ်ႈၵေႃးရၺ်ႇၺ တတ်းပႅတ်ႈၵမ်းလဵဝ်ၵေႃႈ ၶိုၼ်ႈပဵၼ် သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ၊ ပေႃးပဵၼ်ၸဝ်ႈရႁၢၼ်းတႃႇၵႂႃႇ။ မိူၼ်ၼင်ႇ ပေႃႈဝုၼ်ႇထီးႁဝ်းၼၼ်ႉၵေႃႈ ဢဝ်သြႃႇသုမႃးမၼ်းၸဝ်ႈတႄႉတႄႉၼႆႉၵေႃႈ ဢဝ်ၸဝ်ႈၵေႃးရၺ်ႇၺၼၼ်ႉ ပဵၼ်ပိူင်လူင်မၼ်းၼႃႇ။ ၵွပ်ႈပိူဝ်ႈမၼ်းၸဝ်ႈၼႆႉ ႁဝ်းယၢမ်ႈႁေႃးမႃးယူႇၼႃႇ။ ပေႃးဝႃႈမၼ်းၼင်ႈၼႆၼႆႉ မိူၼ်ၼင်ႇၼူၶိုၼ်ႈၶႃဝႃႈ။ မိူဝ်ႈၵူႈပွၵ်ႈၼႆႉ ပႆႇဢဝ်ဢၼတ်ႉတၼႆႉ ပေႃးမၼ်းၶိုၼ်ႈ မၼ်းၸဵပ်း မၼ်းၵူတ်ႉမႃး ပေႃးဢမ်ႇယိူၼ်ႉလႆႈၼႆၵေႃႈ ၸုၵ်းပၼ်ၼႆ ပႆသၢင်းၸႅင်ႇပၼ်။ ပေႃးၵူတ်ႉမႃးၼႆၵေႃႈ ၼင်ႈပၼ်။ ပေႃးၼင်ႈယဝ်ႉ ၵူတ်ႉယဝ်ႉၼႆၵေႃႈ သမ်ႉၸုၵ်းပၼ် ပႆပၼ် ၸိူင်ႉၼႆၼၼ်ႉၼႃႇ ပၢႆဝေႇတၼႃႇၼၼ်ႉၼႃႇ။ ၵေႃႈၼႆ တင်ႈဢထိထၢၼ်ႇလီလီ မၼ်းၸဝ်ႈၸင်ႇလႆႈဝူၼ်ႉဝႃႈ မိူဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း တေပဵၼ်ပုတ်ႉထၼႆၼႆၵေႃႈ တင်ႈဢထိထၢၼ်ႇ မိူဝ်ႈလိူၼ် 6 ၶိုၼ်ႈ 14 ၶမ်ႈၼၼ်ႉ ၼင်ႈမႁႃႇပရိၼ်ႇ။ ၸဝ်ႈပူႇႁဝ်းၵေႃႈ ႁဵတ်းၸိူင်ႉၼၼ်ၼႃႇ၊ ၼင်ႈမႁႃႇပရိၼ်ႇၵေႃႈ တင်ႈဢထိထၢၼ်ႇလီလီ။ ၼိုင်ႈ ၼင်ၵဝ်ၶႂ်ႈလွၵ်ႇ ပွႆႇမၼ်းလွၵ်ႇ၊ သွင် ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ သၢမ် လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ သီႇ ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ ႁႃႈ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးၵဝ်ဢမ်ႇလႆႈတြႃးၼႆ ၵဝ်ဢမ်ႇလုၵ်ႉဢႃႈ။ မၼ်းၸဝ်ႈၵေႃႈ ဝူၼ်ႉၶုၵ်းၸႂ်လႆႈ မိူဝ်ႈၽြႃးပဵၼ်ၸဝ်ႈႁဝ်း ဢထိထၢၼ်ႇၼၼ်ႉ ႁဵတ်းၸိူင်ႉၼၼ်ဝႃႈ။ ပေႃးႁဵတ်းၸိူင်ႉၼၼ်ယဝ်ႉၼႆၵေႃႈ ယူႇယူႇ ၸမ် 2 မူင်း 2 ၸူဝ်ႈမူင်း မၼ်းၸဵပ်းမၼ်းၶိုၼ်ႈၼႃႇ။ မိူဝ်ႈမၼ်းၸဵပ်းမၼ်းၶိုၼ်ႈၼႆႉ မိူဝ်ႈၵူႈပွၵ်ႈၼႆႉ ၸႂ်ပိဝ်ဝႃႈ ၵႂႃႇဝူၼ်ႉၶုၵ်းၸႂ်လႆႈႁိူၼ်း ဝူၼ်ႉၶုၵ်းၸႂ်လႆႈ ၸၢၵ်ႈသီၶဝ်ႈ ဝူၼ်ႉၶုၵ်းၸႂ်လႆႈၵႃး ဝူၼ်ႉၶုၵ်းၸႂ်လႆႈလုၵ်ႈ ဝူၼ်ႉၶုၵ်းၸႂ်လႆႈမေး ဝူၼ်ႉၶုၵ်းၸႂ်လႆႈမႃ ၸိူင်ႉၼႆတိၵ်းတိၵ်းဝႃႈ။ ပေႃးပဵၼ်ၼၼ် ပေႃးမၼ်းၸဵပ်းမႃးယဝ်ႉၼႆ မၼ်းၶုၵ်းၸႂ်လႆႈသင်ဢႃႈ၊ မၼ်းမႃးတီႈၼႆႈသဵင်ႈသဵင်ႈဢႃႈ။ ပေႃးမၼ်းမႃးတီႈသဵင်ႈဢေႃႈ ဢထိထၢၼ်ႇဢဝ်လူး ၸုၼ်ႉဢဝ်ၼႃႇ၊ တေၽိုၼ်ႉၵေႃႈ ဢမ်ႇၸၢင်ႈၽိုၼ်ႉဢဝ်ၼႃႇ၊ ဢထိထၢၼ်ႇၶၢတ်ႇၶၢတ်ႇဢဝ်ၼႃႇ။ ပွႆႇမၼ်း ၶိုၼ်ႈၵေႃႈၶိုၼ်ႈ ၶၢတ်ႇၵေႃႈၶၢတ်ႇလႆႈၼႆ။ ပေႃးပဵၼ်ၼၼ်မႃး မွၵ်ႈၵႃႈ 2 ၸူဝ်ႈမူင်းပၢႆပၢႆ မွၵ်ႈၵႃႈ 3 ၸူဝ်ႈမူင်းၵေႃႈ ဢဝ်ၶၢတ်ႇပႅတ်ႈ။ ပေႃးၶၢတ်ႇပႅတ်ႈယဝ်ႉၵေႃႈ တူၵ်းပဵၼ်ဢရိယႃႇသေႃးတႃႇပၼ်ႇၵႂႃႇ။ ယဝ်ႉၵေႃႈ ၵျၢင်ႉတိုဝ်းၵမ်တြႃး ၼႂ်းဝၼ်းၼိုင်ႈ ၸမ်တဵင်ႈၶိုၼ်းမႃး ၶိုၼ်ႈထႅင်ႈမၢၵ်ႈၼိုင်ႈ၊ မိူင်းလႅင်းမႃးလႆႈထႅင်ႈမၢၵ်ႈၼိုင်ႈၼၼ်ႉၼႃႇ။ မၼ်းၸဝ်ႈၵေႃႈ မႃးယဝ်ႉတူဝ်ႈလီငၢမ်းၵႂႃႇ ပဵၼ်ဢရထၽူဝ်ႇၵႂႃႇ တီႈထမ်ႈဝူဝ်းၼၼ်ႉၼႃႇ။ တီႈၽြႃးထၢတ်ႈလွႆသႅင်ၼႆႉ လႆႈယူႇသၢမ်မၢၵ်ႈ ပႆႇပဵၼ်ရႁၢၼ်းတႃႇတိူဝ်ႉ။ ဢၼ်ၼႆႉ ႁဝ်းဝႃႈ ၶူးသြႃႇသုမႃးႁဝ်း ၵေႃႉပဵၼ်ၸဝ်ႈဢၼတ်ႉတ ပဵၼ်ၸဝ်ႈတႆးႁဝ်းၵႂႃႇ ဢၼ်ၼႆႉႁဝ်းၵေႃႈ ၶိုဝ်းႁဝ်းပေႃးပွင်ႇ ဢၼ်ၵေႃႉလႆႈထွမ်ႇလႆႈငိၼ်းၵေႃႈ တေမီးယူႇ၊ ၵူၺ်းၵႃႈ ဢၼ်ပႆႇလႆႈထွမ်ႇလႆႈငိၼ်းၼၼ်ႉ တီႈၵႂႃႇတီႈမႃး ၵပ်းၵၢႆႇလူၺ်ႈလွင်ႈဢၼတ်ႉတၼႆႉ မၼ်းလုၵ်ႉတီႈလႂ်မႃးၼႆ ၽႂ်သမ်ႉသိုပ်ႇလႆႈတႅၼ်းမႃး တေႃႇထိုင်ဝၼ်းၽွင်းယၢမ်းလဵဝ်ၼႆႉ။ ဢၼ်ႁဝ်းႁႃးပဵၼ်လုၵ်ႈၼွင်ႉတပႄးၼႆႉၵေႃႈ သမ်ႉၶိုၼ်းတေလႆႈသိုပ်ႇႁဵတ်းၵႂႃႇတၢင်းၼႃႈထႅင်ႈ ပဵၼ်ၸိူဝ်ႉပဵၼ်ၽၼ်းၼႆလႄႈ ပေႃးတေလႆႈသိုပ်ႇၼင်ႇႁိုဝ်လႄႈ သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ တေဢမ်ႇဝွတ်ႈႁၢႆဝၢႆးႁၢႆၵႂႃႇၼၼ်ႉ ၵေႃႈပဵၼ်ၼႃႈတီႈပုၼ်ႈၽွၼ်းႁဝ်းႁႃးၵူႈၵေႃႉ။ ၵွပ်ႈပိူဝ်ႈၼၼ် ဢၼ်ၼႆႉႁဝ်းဝႃႈ ပိူင်ဢၼတ်ႉတဝိပတ်ႉသၼႃႇ ဢၼ်ႁဝ်းဝႃႈ ဢၼတ်ႉတ ဢၼတ်ႉတၼၼ်ႉ ဝတ်ႉႁဝ်းၵူႈတီႈၵူႈတၢင်းၵေႃႈ ၸိုဝ်ႈဢၼတ်ႉတသဵင်ႈသဵင်ႈၼၼ်ႉ ၵွပ်ႈပိူဝ်ႈ ပိုင်ႈဢိင်လႄႈသေၵုမ်ႇ ဢၼတ်ႉတလၵ်ႉၶၼသုတ်ႈ တီႈၽြႃးပဵၼ်ၸဝ်ႈႁဝ်းႁေႃးဝႆႉၵေႃႈ ပိူင်ၼိုင်ႈ ပိူင်ဢုမ်ႇ ၵုမ်ႇပေႃႈမႄႈၶူးဝႃးဢႃႇၸၢၼ်ႇႁဝ်း ၸဝ်ႈပူႇထိဝိၸိတထမ်ႇမၼႆႉၵေႃႈ ပဵၼ်ပိူင်ၼိုင်ႈ။ ၵွပ်ႈပိူဝ်ႈၼၼ် ႁဝ်းႁေႃးတြႃးၵမ်းလႂ်မိူဝ်ႈလႂ် ပိုတ်ႇၶွတ်ႉမိူဝ်ႈလႂ်ၵေႃႈ ႁဝ်းၵေႃႈလဝ်ႈထိုင် မွၵ်ႇထိုင်ၵၼ်ယူႇၵူႈပွၵ်ႈၼၼ်ႉၼႃႇ။ ၼႂ်းပိူင်ဢၼတ်ႉတလၵ်ႉၶၼသုတ်ႈၼၼ်ႉ ၵွပ်ႈပိူဝ်ႈၼၼ် မၼ်းၸဝ်ႈၵေႃႈ ၸင်ႇတေဝႃႈ ဢၼ်ၵေႃႉပဵၼ်သြႃႇသုမႃးၵဝ်တႄႉတႄႉၼႆႉ ၵေႃႈဢဝ်ၸဝ်ႈၵေႃးလၼ်ႇယ။ ၵွပ်ႈပိူဝ်ႈၸဝ်ႈၵေႃးလၼ်ႇယၼၼ်ႉ ဢဝ်ၼႂ်းယုၵ်ႉၼၼ်ႉၼႃႇ ရူႇပၶၼ်ႇထႃႇဢၼတ်ႉတ ပေႃးပွင်ႇၸႅင်ႈလႅင်းၸႂ်ယဝ်ႉၵေႃႈ ပဵၼ်ဢရထၽူဝ်ႇ။ ၵေႃႈၼႆ ၸဝ်ႈဝပႃႉၼႆႉ သမ်ႉတူၵ်းပဵၼ်သေႃးတႃႇပၼ်ႇ။ ဢၼ်တင်းသၢမ်ၸဝ်ႈၼႆႉ ဢမ်ႇပႆႇပဵၼ်သင်တိူဝ်ႉ။ ဝၢႆးသေၼၼ်ႉမႃးၼႆႉၵေႃႈ ၽြႃးပဵၼ်ၸဝ်ႈႁဝ်း ၶိုၼ်းသိုပ်ႇႁေႃး ႁေႃး ႁေႃးၵႂႃႇ ၼႂ်း 5 ဝၼ်းထတ်းၵၼ်ယဝ်ႉၵေႃႈ ၶိုၼ်ႈၵမ်းၵေႃႉၵမ်းၵေႃႉ။ ပေႃးဝႃႈဝၼ်း လိူၼ် 8 လွင်ႈ 2 ၶမ်ႈမႃးၼႆႉၵေႃႈ ၸဝ်ႈဝပႃႉၼႆႉ တူၵ်းပဵၼ်ရႁၢၼ်းတႃႇၵႂႃႇ။ ၸဝ်ႈၽတ်ႉတိယ တူၵ်းပဵၼ်သေႃးတႃႇပၼ်ႇ။ ပေႃးသိုပ်ႇႁေႃးၵႂႃႇထႅင်ႈၶိုၼ်းၼိုင်ႈ ၸဝ်ႈၽတ်ႉတိယ တူၵ်းပဵၼ်ရႁၢၼ်းတႃႇၵႂႃႇ၊ ၸဝ်ႈမႁႃႇၼၢမ်ႇ သမ်ႉတူၵ်းပဵၼ်သေႃးတႃႇပၼ်ႇၵႂႃႇ။ ၶိုၼ်းသိုပ်ႇႁေႃးထႅင်ႈၶိုၼ်းၼိုင်ႈ ၸဝ်ႈမႁႃႇၼၢမ်ႇၼၼ်ႉ သမ်ႉတူၵ်းပဵၼ်ရႁၢၼ်းတႃႇၵႂႃႇ၊ ၸဝ်ႈဢသ်ႉသၸိ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ပေႃးထိုင်မႃးမိူဝ်ႈလိူၼ် 8 လွင်ႈ 5 ၶမ်ႈၼၼ်ႉၼႆႉ ႁေႃးဢၼတ်ႉတလၵ်ႉၶၼသုတ်ႈထႅင်ႈၵမ်းၼႆႉ ၸဝ်ႈဢသ်ႉသၸိၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ။ ၵွပ်ႈပိူဝ်ႈၼၼ် တြႃးႁူဝ်ၼႆႉ ၼႂ်းၶေႃႈသင်ႇၵႂၢမ်းသွၼ် ၶွင်ဢၼတ်ႉတလၵ်ႉၶၼသုတ်ႈၼၼ်ႉ ပဵၼ် လႆႈဝႃႈပဵၼ်လွၼ်ႉပဵၼ်ၵႅၼ်ႇ ၶွင်ၵၢၼ်ႁဵတ်းၵၢၼ်ဝိပတ်ႉသၼႃႇတႄႉတႄႉ။ မၼ်းပဵၼ်လွၼ်ႉမၼ်းတႄႉတႄႉ။ ပေႃးဢဝ်မေႃမႃးၸႂ်ႉ မေႃမႃးတိုဝ်းၵမ်ၼႆၵေႃႈ မၼ်းၸၢင်ႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်၊ မၼ်းၸၢင်ႈႁဵတ်းႁႂ်ႈ ဢေႃးၶလူင်ႁဝ်းၼၼ်ႉ မူတ်းသုတ်းသဵင်ႈၵႂႃႇလႆႈ၊ ဢႃႇသဝႁဝ်းၼၼ်ႉ ၸၢင်ႈသုတ်းသဵင်ႈၵႂႃႇလႆႈ။ ၵွပ်ႈပိူဝ်ႈမၼ်းပဵၼ်ပိူင်လူင်မၼ်းတႄႉတႄႉယူႇလႄႈ ႁဝ်းၵေႃႈဢဝ်လွင်ႈပိူင်ဢၼတ်ႉတၼႆႉ ပိူင်ဢၼတ်ႉတၼႆႉ မၼ်းပဵၼ်ပိူင်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ ဝၢင်းဝႆႉၵမ်းလဵဝ်။ မၼ်းပဵၼ်လၢႆးငၢႆႈ လၢႆးဝႆး ၵူၺ်းၵႃႈတေလႆႈဢူတ်းဢိတ်းၼိုင်ႈ တေလႆႈယၢပ်ႇဢိတ်းၼိုင်ႈ။ ၵွပ်ႈပိူဝ်ႈႁဝ်းဢဝ်ၸႂ်ႁဝ်းဝႃႈသေသေလူးၼေႃႈ၊ ၵူႈပွၵ်ႈႁဝ်းႁဵတ်းမႃးၼႆႉ ႁဝ်းၶႂ်ႈႁဵတ်းၸိူင်ႉႁိုဝ် ယူႇၸိူင်ႉႁိုဝ် သဝ်းၸိူင်ႉႁိုဝ် ႁဝ်းၶႂ်ႈၼင်ႈၸိူင်ႉႁိုဝ်ၼႆၵေႃႈ ဢဝ်ၸႂ်ႁဝ်းဝႃႈၼၼ်ႉၼႃႇ၊ ၸွမ်းၸႂ်ႁဝ်းၼၼ်ႉၼႃႇ။ ၵမ်းၼႆႉ ႁဝ်းသမ်ႉတေလႆႈမႃးၶတ်းၸႂ်ႁဝ်းၼၼ်ႉၼႃႇ၊ ဢထိထၢၼ်ႇၶွင်ႁဝ်းၼႆႉ ယႃႇပေမၼ်းလူႉၼၼ်ႉၼႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈလႄႈသင် သြႃႇသုမႃးႁဝ်းလႄႈသင်ၼႆၵေႃႈ ပိူၼ်ႈၵေႃႈၶၢမ်ႇဢဝ်ဢသၢၵ်ႈလႅၵ်ႈဢဝ်ၵူႈၵေႃႉ၊ ဢမ်ႇၸႂ်ႈဝႃႈလႆႈမႃးငၢႆႈငၢႆႈၼင်ႇၵဝ်ႇ။ ပေႃးႁတ်းၸူၼ်ႉၵေႃႈ ႁတ်းလႆႈတႄႉ၊ ႁတ်းတၢႆၵေႃႈ ႁတ်းလႆႈတႄႉ။ တႄႇဝႃႈ မၼ်းၸဝ်ႈဢထိထၢၼ်ႇဝႆႉဝႃႈ တၢႆမီးသွင်တၢႆၼၼ်ႉၼႃႇ။ ပေႃးၵူၼ်းတၢႆ ပဵၼ်ၶုၼ်ၽီ ပဵၼ်တေႇဝတႃႇၼၼ်ႉၼႃႇ၊ ပေႃးဢတ်ႉတတၢႆ ပဵၼ်ဢရိယႃႇ၊ ၽႂ်တၢႆၵေႃႈ ဢမ်ႇသုမ်းၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်ၶေႃႈသင်ႇၵႂၢမ်းသွၼ် ၶွင်ပေႃႈပူႇႁဝ်းဢႃႈ။ ႁဝ်းၵေႃႈလႆႈဢဝ်မႃးၸႂ်ႉ တေႃႇထိုင်ဝၼ်းၽွင်းယၢမ်းလဵဝ်။ ဢၼ်ၼႆႉ မၼ်းပဵၼ်ပိူင်သြႃႇသုမႃးႁဝ်း တီႈလႆႈဝၢင်းဝႆႉၼႆၵေႃႈ ႁဝ်းၵေႃႈဢမ်ႇလူင်လိုမ်းၼင်ႇၵဝ်ႇ။ ၶမ်ႈဝၼ်းလႂ် ဝႆႈၽြႃး တြႃး သင်ႇၶႃႇ ဢၼ်ႁဝ်းဢွၼ်ဝႆႈၵၼ်ယူႇၼႆႉၼႆၵေႃႈ ႁဝ်းဝႆႈထိုင်ၽြႃးပဵၼ်ၸဝ်ႈၼႆႉ မၼ်းမီးယူႇသၢမ်ၽြႃးၼႃႇ၊ ပိၺ်ႇၺႃႇထိၵၽြႃးပဵၼ်ၸဝ်ႈ၊ သတ်ႉထႃႇထိၵၽြႃးပဵၼ်ၸဝ်ႈ၊ ဝီႇရိယထိၵၽြႃးပဵၼ်ၸဝ်ႈ၊ ယဝ်ႉၵေႃႈ ပတ်ႉၸေႇၵပုတ်ႉထၸဝ်ႈ ဢၼ်ႁဝ်းဝႆႈၵေႃႈ ၽြႃးပဵၼ်ၸဝ်ႈၼၼ်ႉ။ ၵမ်းၼႆႉ ထမ်ႇမၼၼ်ႉလူး ဢၼတ်ႉတ တုၵ်ႉၶ ဢၼိၸ်ႉၸ၊ သင်ႇၶႃႇၼၼ်ႉလူးၼႆ ဢဝ်တင်ႈတႄႇ ၸဝ်ႈရႁၢၼ်းတႃႇၶဝ် မႁႃႇသႃႇဝၵ ဢၵ်ႉၵရသႃႇဝၵ ပၵတိသႃႇဝၵ ဢရိယႃႇၶဝ်ၸဝ်ႈပႅတ်ႇၸဝ်ႈ ၸိူဝ်းၼႆႉ ႁဝ်းၵေႃႈဝႆႈယူႇ ၵူႈဝၼ်းၵူႈၶိင်ႇ။ လိူဝ်သေၼၼ်ႉၵေႃႈ ပေႃႈမႄႈၶူးဝႃးဢႃႇၸၢၼ်ႇႁဝ်းၼႆႉ ၸဝ်ႈပူႇထီးၼႆႉၵေႃႈ ႁဝ်းၵေႃႈဝႆႈယူႇ ၵူႈဝၼ်းဝၼ်းၼၼ်ႉ ၶုၵ်းၸႂ်လႆႈႁဵတ်းၸိူင်ႉၼႆယူႇ ၵူႈဝၼ်းဝၼ်းၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉမၼ်းပဵၼ်ပိူင် ဢၼတ်ႉတလၵ်ႉၶၼသုတ်ႈ ပိူင်ဢၼတ်ႉတဝိပတ်ႉသၼႃႇ။ ပေႃးႁဵတ်းၸိူင်ႉၼႆၼႆၵေႃႈ ႁဝ်းၵေႃႈ မိူၼ်ၼင်ႇ ၽြႃးပဵၼ်ၸဝ်ႈၶဝ်သင်ႇသွၼ်ဝႆႉၼၼ်ႉ မိူၼ်ၼင်ႇၸဝ်ႈၵေႃးတၼ်ႇယႃႉၶဝ်လႆႈၼၼ်ႉၵေႃႈ ပိူဝ်ႈထွမ်ႇယိၼ်းဢၼတ်ႉတၼႆႉၵေႃႈ ပဵၼ်ရႁၢၼ်းတႃႇၵေႃႈ တင်းႁႃႈၸဝ်ႈ။ မိူၼ်ၼင်ႇၸဝ်ႈပူႇႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ႁဝ်းႁႃးပဵၼ်လုၵ်ႈၼွင်ႉတပႄး သမ်ႉၶိုၼ်းသိုပ်ႇသၢႆ ၸိူဝ်ႉသၢႆၽၼ်းယဝ်ႉၵေႃႈ ပေႃးႁဝ်းႁဵတ်းၸွမ်းဢၼ်ဝႃႈမႃးၼႆတႄႉၵေႃႈ မၼ်းတိုၼ်းပဵၼ်မၢၼ်ႇမၢၼ်ႇ ပဵၼ်ၼႆႉမၼ်းဢမ်ႇမီး ႁဝ်းလူဝ်ႇႁတ်းၵႄႈ။ ၵွပ်ႈပိူဝ်ႈပိူင်ႁဝ်းႁဵတ်းၼႆႉ မၼ်းလူဝ်ႇဢဝ်ဢတ်ႉတၼၼ်ႉၼႃႇ ၵွႆဢွၼ်တၢင်း။ ၵွပ်ႈပိူဝ်ႈၼၼ် ဢၼ်ႁဝ်းသပ်းလႅင်းဢဝ် ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းၼၼ်ႉ သပ်းလႅင်းၵပ်းၵၢႆႇလူၺ်ႈလွင်ႈၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ၵူၺ်းၵႃႈ ပေႃးႁဝ်းတေဝႃႈ ၵပ်းၵၢႆႇလူၺ်ႈလွင်ႈပႃႇတိပိူင်လဵဝ်ၵူၺ်းၼႆ ဢမ်ႇမီးလၢၵ်ႈၼၢၵ်ႈ ဢမ်ႇမီးဢထိပ်ႉပႄႇမၼ်းၼႆၵေႃႈ ႁဝ်းၵေႃႈဢမ်ႇပွင်ႇၸႂ်ၼၼ်ႉၼႃႇ။ ရုပ်ႈၶၼ်ႇထႃႇၼႆႉ ပဵၼ်သင်ၼႆၼႃႇ၊ ဢၼ်ႁဝ်းယုမ်ႇယမ်ဝႃႈပဵၼ်တူဝ်ႁဝ်းၼၼ်ႉၼႃႇ ၼၼ်ႉၼႃႇပဵၼ်ရုပ်ႈ။ ဝိၺ်ႇၺႃႇၼၶၼ်ႇထႃႇလူး ပဵၼ်သင်၊ ဢၼ်ႁဝ်းယုမ်ႇယမ်ဝႃႈပဵၼ်ၸႂ်ႁဝ်းၼၼ်ႉၼႃႇ ၼၼ်ႉၼႃႇပဵၼ်ဝိၺ်ႇၺၢၼ်ႇ။ ဝေႇတၼႃႇၼၶၼ်ႇထႃႇၼၼ်ႉသမ်ႉ ပဵၼ်သင်၊ ဢၼ်ဝေႇတၼႃႇ တုၵ်ႉၶ သုၶ ဢၼ်ၸဵပ်းၼၼ်ႉၼႃႇ ပေႃးဝႃႈတႄႉမၼ်းၵေႃႈ ဢၼ်ႁဝ်းယုမ်ႇဝႃႈပဵၼ်ၸဵပ်းႁဝ်းၼၼ်ႉၼႃႇ ၼၼ်ႉၼႃႇပဵၼ်ဝေႇတၼႃႇၼၶၼ်ႇထႃႇ။ ဢၼ်မၼ်းၵႂႃႇၸဵပ်းဝႆႉတီႈၵဝ်ႇတီႈလဵဝ် ပေႃးမႃးၼင်ႈမိူဝ်ႈလႂ်ၵေႃႈ ၸဵပ်းတီႈၼၼ်ႈယူႇတိၵ်းတိၵ်းၼႆႉ ၼၼ်ႉၼႃႇပဵၼ်သၺ်ႇၺႃႇၼၶၼ်ႇထႃႇ။ တီႈဢၼ်သၽႃႇဝပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း ပေႃးတူၺ်းၵႂႃႇလူႉၵႂႃႇ တူၺ်းၵႂႃႇလူႉၵႂႃႇ ၼၼ်ႉပဵၼ်သင်ႇၶႃႇရၼၶၼ်ႇထႃႇၼၼ်ႉ။ မၼ်းပဵၼ်ၶၼ်ႇထႃႇႁႃႈပိူင်ဢႃႈ။ ပေႃးႁဝ်းပွင်ႇၸႅင်ႈလႅင်းသႂ်ဝႃႈ ဢၼ်ပဵၼ်ပဵၼ်လူႉလူႉၼႆႉၵေႃႈ ပဵၼ်ဢၼတ်ႉတ ဢမ်ႇမၼ်ႈၵိုမ်းၼႆႉ။ ၵွပ်ႈပိူဝ်ႈမၼ်းပဵၼ်လူႉ မၼ်းၸင်ႇတေဢမ်ႇမၼ်ႈၵိုမ်းၼၼ်ႉၼႃႇ၊ မၼ်းပဵၼ်ဢၼတ်ႉတၼၼ်ႉၼႃႇ။ ၸင်ႇဝႃႈ ရူႇပၶၼ်ႇထႃႇ ၸႂ်ႁၼ်ၼႆႉပဵၼ်ရုပ်ႈဝႃႈ၊ ၸႂ်ႁူႉၼႆႉပဵၼ်ဝိၺ်ႇၺၢၼ်ႇဝႃႈ၊ ၸႂ်ႁပ်ႉၼႆႉပဵၼ်ဝေႇတၼႃႇဝႃႈ၊ ၸႂ်ဢၼ်တွင်းၼႆႉပဵၼ်သၺ်ႇၺႃႇဝႃႈ၊ ၸႂ်တီႈဢၼ်မၼ်းလႅၵ်ႈလၢႆႈၶၢႆႉၵႂႃႇၼၼ်ႉ ပဵၼ်သင်ႇၶႃႇရဝႃႈ။ ပေႃးတေဢဝ်ၼႂ်းထၢတ်ႈၸႂ်ဝႃႈ ၵွပ်ႈပိူဝ်ႈမၼ်းၵိုၵ်းၸွမ်းၵၼ်တိၵ်းတိၵ်းလူး၊ ပေႃးမၼ်းမႃးတီႈတူဝ်ၵေႃႈ ၸႂ်ၵိူတ်ႇတီႈတူဝ်ၼႃႇ၊ မႃးတီႈၸႂ်ၵေႃႈ ၸႂ်ၵိူတ်ႇတီႈၸႂ်ၼႃႇ၊ ပေႃးမႃးတီႈၸဵပ်းၵေႃႈ ၸႂ်ၵိူတ်ႇတီႈၸဵပ်းၼႃႇ၊ ပေႃးမႃးတီႈသၺ်ႇၺႃႇၵေႃႈ ၸႂ်ၼႆႉၵိူတ်ႇတီႈသၺ်ႇၺႃႇၼႃႇ၊ ပေႃးမၼ်းၵႂႃႇတီႈသင်ႇၶႃႇရ ဢၼ်ပဵၼ်လူႉၼၼ်ႉၼႃႇ ၸႂ်သမ်ႉၵႂႃႇၵိူတ်ႇတီႈဢၼ်ပဵၼ်လူႉၼၼ်ႉ။ ပေႃးဝႃႈယင်းတိုၵ်ႉမီးလွင်ႈတၢင်းပဵၼ်ပဵၼ်လူႉလူႉယူႇၼႆတႄႉ မၼ်းယင်းပဵၼ်သင်ႇၶႃႇရၼၶၼ်ႇထႃႇ ဢၼတ်ႉတယူႇ ၼႂ်းပဵၼ်ပဵၼ်လူႉလူႉၼၼ်ႉ။ ဢၼ်ၼႆႉ ပွင်ႇဝႃႈ ၸဝ်ႈၵေႃးတၼ်ႇယႃႉၼႆႉ ပွင်ႇၸႅင်ႈလႅင်းၸႂ် ၼႂ်းရုပ်ႈဢၼ်လဵဝ်ၵေႃႈ ပဵၼ်ရႁၢၼ်းတႃႇၵႂႃႇ။ ၵူၺ်းၵႃႈ လွင်ႈတၢင်းရုပ်ႈလႄႈ ၸဝ်ႈၽတ်ႉတိယၼၼ်ႉၼႆႉ သမ်ႉပွင်ႇၸႅင်ႈလႅင်းၸႂ် တတ်းပႅတ်ႈဢတ်ႉတတိတ်ႉထိလႄႈ ၶၢတ်ႇတူၵ်းၵႂႃႇပဵၼ်သေႃးတႃႇပၼ်ႇ။ သမ်ႉၶိုၼ်းမႃးပွင်ႇၸႅင်ႈလႅင်းၸႂ်တီႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတၼႆလႄႈ တူၵ်းပဵၼ်ရႁၢၼ်းတႃႇၵႂႃႇ။ ၵမ်းၼႆႉ ၸဝ်ႈၽတ်ႉတိယၼႆႉ သမ်ႉပွင်ႇၸႅင်ႈလႅင်းၸႂ် မိူဝ်ႈဢၼ်ထွမ်ႇယူႇ ၼႂ်းဝိၺ်ႇၺႃႇၼၶၼ်ႇထႃႇၼၼ်ႉ ၸဝ်ႈဝပ်ႉပၼႃႇ ပဵၼ်ရႁၢၼ်းတႃႇ၊ ၸဝ်ႈၽတ်ႉတိယၼၼ်ႉ တတ်းပႅတ်ႈဢတ်ႉတတိတ်ႉထိ တူၵ်းပဵၼ်သေႃးတႃႇပၼ်ႇၵႂႃႇ။ သမ်ႉမႃးပွင်ႇၸႅင်ႈလႅင်းၸႂ်တီႈ ဝေႇတၼႃႇၼၶၼ်ႇထႃႇ။ ပေႃးပွင်ႇၸႅင်ႈလႅင်းၸႂ်တီႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတၼႆႉ ၸဵပ်းၼၼ်ႉၼႃႇ၊ ၸဵပ်းၼႆႉ မၼ်းဢမ်ႇၸႂ်ႈၵဝ်ၼၼ်ႉၼႃႇ၊ ပွင်ႇဝႃႈၸိူင်ႉၼၼ် ပေႃးႁဝ်းသပ်းလႅင်းၵႂႃႇ။ ၵွပ်ႈပိူဝ်ႈၸဝ်ႈၵေႃးတၼ်ႇယႃႉၼႆႉ မၼ်းပွင်ႇတီႈတူဝ် မၼ်းမႃးၸဵပ်းတီႈတူဝ်ၵေႃႈ ၸုၼ်ႉတူဝ်ၵေႃႈ တူၵ်းပဵၼ်ရႁၢၼ်းတႃႇ ၶိုၼ်ႈသၢမ်မၵ်ႉၵမ်းလဵဝ်ၵၼ် သၢမ်မၵ်ႉသၢမ်ၽူဝ်ႇ။ ၵမ်းၼႆႉ ၸႂ်ဢၼ်ႁပ်ႉႁူႉ ၸဵပ်းႁူႉ သႅပ်ႇႁူႉမႆႈ ဢလူဝ်း ၸႂ်တေပုတ်းတေၶၢတ်ႇဢႃႈ တေတၢႆ ဢေႃႈ ၸႂ်တေပုတ်းတေၶၢတ်ႇၼႆႉၵေႃႈ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ ဢၼ်ၼၼ်ႉသမ်ႉ ၸဝ်ႈဝပ်ႉပသမ်ႉပွင်ႇတီႈၼၼ်ႈၵႄႈ တတ်းၵႂႃႇသၢမ်မၵ်ႉသၢမ်ၽူဝ်ႇ။ မိူဝ်ႈဢၼ်ၸဝ်ႈပွင်ႇတီႈၼၼ်ႈၼၼ်ႉၼႆႉ ၸဝ်ႈၽတ်ႉတိယသမ်ႉ ဢဝ်ဢတ်ႉတတိတ်ႉထိ ၶၢတ်ႇတူၵ်းပႅတ်ႈဢႃႈ။ ၵွပ်ႈပိူဝ်ႈ ၸုၼ်ႉၸႂ် ဢေႃႈ မၼ်းဢမ်ႇၸႂ်ႈၸႂ်ၵဝ်ၵေႃႈ ၽႃႈဝၢင်းၸႂ်ၵဝ်ၵေႃႈ တတ်းပႅတ်ႈဢတ်ႉတတိတ်ႉထိ ဝိၸိၵိတ်ႉသႃႇ ၶၢတ်ႇၵႂႃႇ။ ၵမ်းၼႆႉၸဝ်ႈ ပေႃးထိုင်မႃး ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ ၵဝ်ၸဵပ်း ပေႃးဝႃႈမၼ်းၸဵပ်းမႃးၼႆႉ မၼ်းဢမ်ႇမီးတူဝ် ဢမ်ႇမီးၸႂ်ဢႃႈ မီးၵႃႈၸဵပ်းၵူၺ်းဢႃႈၼၼ်ႉ။ ပေႃးပဵၼ်ၼၼ်မႃးၼႆ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇၼၼ်ႉၼႆႉ ၸဝ်ႈၽတ်ႉတိယၼၼ်ႉ တတ်းပႅတ်ႈသၢမ်မၵ်ႉသၢမ်ၽူဝ်ႇ တီႈဢၼ်ၸဵပ်းၼၼ်ႉၼႃႇ။ တီႈဢၼ်မီးၸဵပ်းဢႃႈ ႁဝ်းၵေႃႈတေထူပ်းတေၺႃးၼႃႇ ပေႃးႁဝ်းၼင်ႈၵႂႃႇ ဝိၼ်ႇတၢင်းဢွၵ်ႇၵေႃႈၸဵပ်း တၢင်းတူၵ်းၵေႃႈၸဵပ်း တၢင်းႁွင်ႇၵေႃႈၸဵပ်း တၢင်းၸၢၼ်းၵေႃႈၸဵပ်း ၽိုၼ်ႉၸိုဝ်ႈၵေႃႈၸဵပ်း ဢၼ်ၼၼ်ႉၼႃႇ မၼ်းႁၼ်ၸဵပ်းဢၼ်လဵဝ်ၼၼ်ႉၼႃႇ။ ဢၼ်ၼၼ်ႉမၼ်းပဵၼ်ၶိူင်ႈၶွင်ၸဝ်ႈၽတ်ႉတိယ တတ်းပႅတ်ႈသၢမ်မၵ်ႉသၢမ်ၽူဝ်ႇ။ မိူဝ်ႈမၼ်းတတ်းပႅတ်ႈသၢမ်မၵ်ႉသၢမ်ၽူဝ်ႇ ဢၼ်မၼ်းၸုၼ်ႉၸဵပ်းၼၼ်ႉၼႆ ၸဝ်ႈမႁႃႇၼၢမ်ႇသမ်ႉ တတ်းပႅတ်ႈဢတ်ႉတတိတ်ႉထိ။ ပေႃးဢတ်ႉတတိတ်ႉထိၶၢတ်ႇယဝ်ႉၵေႃႈ ဝိၸိၵိတ်ႉသႃႇၼၼ်ႉၵေႃႈ ၶၢတ်ႇပႅတ်ႈ။ ပေႃးၶၢတ်ႇပႅတ်ႈၵေႃႈ တူၵ်းပဵၼ်သေႃးတႃႇပၼ်ႇ။ ၸဝ်ႈၶဝ် ၵႃႈၼႂ်းသၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼႆႉ မိူဝ်ႈဢၼ်သၺ်ႇၺႃႇၼၶၼ်ႇထႃႇ ဢၼ်မၼ်းတွင်း မိူၼ်ႁဝ်းၼင်ႈဢၼ်ၼႃႇ ပေႃးၼင်ႈႁိုင်ႁိုင်ၵွၼ်ႇၼႆႉ မၼ်းတေၸဵပ်းတီႈၵဝ်ႇတီႈလဵဝ်ဢႃႈ၊ လဵၵ်ႉၵိူဝ်ၵေႃႈ သမ်ႉၸဵပ်းၶႃႈၼၼ်ႉၼႃႇ။ ယူႇလႆႈ ပေႃးမၼ်းၼင်ႈ မၼ်းၵေႃႈၸဵပ်းတီႈၼၼ်ႈ မၼ်းၵေႃႈတႅင်းတီႈၼၼ်ႈ ၼၼ်ႉၼႃႇ ပဵၼ်သၺ်ႇၺႃႇၼၶၼ်ႇထႃႇ။ တုၵ်ႉၶၼၼ်ႉ ပဵၼ်တီႈၼၼ်ႈၼႃႇ။ ပေႃးႁဝ်းမေႃဝၢင်းပဵၼ်ဢၼတ်ႉတၼႆၵေႃႈ ပဵၼ်သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ မိူၼ်သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼၼ်ႉၼႆ ၸဝ်ႈမႁႃႇၼၢမ်ႇၼၼ်ႉ လႆႈသၢမ်မၵ်ႉသၢမ်ၽူဝ်ႇ ၶိုၼ်ႈၵမ်းလဵဝ်ၵၼ် သၢမ်မၵ်ႉသၢမ်ၽူဝ်ႇ။ ၵမ်းၼႆႉ ၸဝ်ႈမႁႃႇၼၢမ်ႇၼၼ်ႉ တတ်းပႅတ်ႈဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းပဵၼ်သေႃးတႃႇပၼ်ႇ။ ၵမ်းၼႆႉ ထိုင်မႃးသင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ တီႈဢၼ်မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇ။ မိူဝ်ႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇၼၼ်ႉ မၼ်းပဵၼ်သင်ႇၶႃႇရၼထၢတ်ႈ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ မိူဝ်ႈမၼ်းပဵၼ်ၸိူင်ႉၼၼ် မၼ်းတေမီးတေႃးမၼတ်ႉသဝေႇတၼႃႇ လႄႈ သေႃးမၼတ်ႉသဝေႇတၼႃႇ မီးသွင်ဢၼ်ၵူၺ်း မီးဢုပဵၵ်ႉၶႃႇ။ ပေႃးပဵၼ်ၼၼ် ပွင်ႇၸႅင်ႈလႅင်းၸႂ် တီႈသင်ႇၶႃႇရတင်းမူတ်းၼႆႉ မၼ်းၵိုမ်းပဵၼ်ဢၼတ်ႉတလူးၼႆ၊ သင်ႇၶႃႇရၼႆႉ ပဵၼ်ဢၼတ်ႉတလူးၼႆ ၸဝ်ႈဢသၸ္ၸိၼၼ်ႉ တတ်းပဵၼ်သၢမ်မၵ်ႉသၢမ်ၽူဝ်ႇ တူၵ်းပဵၼ်ရႁၼ်းတႃႇၵႂႃႇ။ ၼႂ်းလိူၼ် 8 လွင်ႈ 5 ၶမ်ႈၼႆႉ ရႁၼ်းတႃႇ ၽုတ်းပေႃႇမႃး လုၵ်ႈႁၵ်ႉပုတ်ႉထၵမ်ႇၽြႃးပဵၼ်ၸဝ်ႈၼႆႉ ႁႃႈသူႇ၊ ပေႃးပႃးၽြႃးပဵၼ်ၸဝ်ႈၵေႃႈ ပဵၼ်ႁူၵ်းၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်ပိူင်ဢၼတ်ႉတလၵ်ႉၶၼသုတ်ႈ။ ဢၼ်ၼႆႉ ႁဝ်းလီတွင်းဝႆႉလီလီ၊ ႁဝ်းလီဢဝ်မႃးၸႂ်ႉဝႆႉလီလီ။ ဢၼ်ၵေႃႈ ပိူဝ်ႈဝႃႈ မၼ်းတိတ်းၸပ်းၵပ်းတူဝ်ႁဝ်းသေႇသေႇလူးၼႆႉ။ ႁဝ်းၸုၼ်ႉလႆႈဢၼ်လႂ်ၵေႃႈလီဢႃႈ၊ ပေႃးႁဝ်းၸုၼ်ႉလႆႈယူႇၵႃႈလႂ် ၶဝ်ႈၵမ်းလဵဝ်ၼႆၵေႃႈ မိူၼ်ၼင်ႇႁဝ်းပဵၼ်လုၵ်ႈၼွင်ႉ မိူၼ်ပဵၼ်ၼွင်ႉၶွင်ၸဝ်ႈၵေႃးရၼိယ။ ပေႃးႁဝ်းႁတ်းၸုၼ်ႉၸႂ်လႆႈၼႆၵေႃႈ မၼ်းပဵၼ်ၼွင်ႉၶွင်ၸဝ်ႈဝပ။ ပေႃးႁဝ်းၸုၼ်ႉၸဵပ်းလႆႈၼႆၵေႃႈ ပဵၼ်ၼွင်ႉၶွင်ၸဝ်ႈၽတ်ႉတိယ။ ပေႃးႁဝ်းၸုၼ်ႉသၺ်ႇၺႃႇ ဢၼ်မၼ်းၵႂႃႇၸဵပ်းယူႇတီႈၵဝ်ႇတီႈလဵဝ်ၼၼ်ႉ ၼၼ်ႉၵေႃႈပဵၼ်ၼွင်ႉၸဝ်ႈမႁႃႇၼၢမ်ႇ။ ပေႃးႁဝ်းၸုၼ်ႉသင်ႇၶႃႇရလႆႈၼႆၵေႃႈ ပဵၼ်ၼွင်ႉၶွင်ၸဝ်ႈဢသၸ္ၸိ။ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းမီးဢၼ်ၼႆႉၵူၺ်း ႁိူၼ်းႁႃႈလင်ၼႆႉ ႁဝ်းဢမ်ႇပၢႆႈပူၼ်ႉမၼ်းလႆႈ။ မၼ်းသိုပ်ႇၵႂႃႇသိုပ်ႇမႃး ၵမ်းပႆႇယဝ်ႉ တႄႇ ၼိုင်ႈ သွင် သၢမ် သီႇ ႁႃႈ ပိူင်တႅၵ်ႈမၼ်း မိူၼ်ႁိုဝ်လႃႇ ႁိူၼ်းႁႃႈလင်ၼၼ်ႉ မိူၼ်ႁဝ်းပဵၼ်ပေႃႈပဵၼ်မႄႈ ႁဝ်းသမ်ႉမီးလုၵ်ႈႁႃႈၵေႃႉ။ လုၵ်ႈႁဝ်းမီးၽူဝ်မီးမေး သဵင်ႈသဵင်ႈႁႃႈၵေႃႉၼႆႉ ၵမ်းၼႆႉၼႆႉ ႁဝ်းၵႂႃႇယူႇႁိူၼ်းၵေႃႉပီႈ ယူႇၵႂႃႇယူႇမႃး ဢမ်ႇပေႃးယူႇႁိုင်ဢႃႈ 3 ဝၼ်း 7 ဝၼ်း ပိူၼ်ႈၶီႈၶၢၼ်ႉလဵင်ႉၶဝ်ႈမႃႉ ၶႂ်ႈဢိမ်ႇဢႃႈ ၵမ်းၼႆႉ ပိူၼ်ႈၶႂ်ႈတူၺ်းမႃႉ ၶၢႆႉၵႂႃႇႁိူၼ်းမႂ်ႇ ၵမ်းၼႆႉ ၶၢႆႉၵႂႃႇႁိူၼ်းထူၼ်ႈသွင် ႁိူၼ်းၵေႃႉၼွင်ႉထူၼ်ႈသွင်ၼၼ်ႉ ယူႇ 3 ဝၼ်း 7 ဝၼ်း ပဵၼ်သင် ပေႃးႁိုင်ပဵၼ်ႁိုင်မႃး ပိူၼ်ႈၶႂ်ႈဢိမ်ႇဢႃႈ ယူႇလႆႈဢႃႈ သမ်ႉလႆႈၶၢႆႉၵႂႃႇႁိူၼ်းထူၼ်ႈသၢမ်။ ပေႃးၶၢႆႉၵႂႃႇႁိူၼ်းထူၼ်ႈသၢမ် ဢဝ် 3 ဝၼ်း 7 ဝၼ်း ဢိမ်ႇမႃးၵမ်းၼႆႉ ပိူၼ်ႈပေႃးၶႂ်ႈၸိူၵ်ႈ ပေႃးၶႂ်ႈတူၺ်း ၶႂ်ႈလၢတ်ႈၵႂၢမ်းလီမႃး သမ်ႉလႆႈၶၢႆႉၵႂႃႇႁိူၼ်းထူၼ်ႈသီႇ။ ပေႃးယူႇၵႂႃႇ 3 ဝၼ်း 7 ဝၼ်းၼႆၵေႃႈ ဢိမ်ႇမႃးမိူၼ်ၵဝ်ႇဢႃႈ ၶီႈၵႄႉၵၼ်မႃးၵမ်းၼႆႉ ဢမ်ႇၸၢင်ႈႁဵတ်းႁိုဝ် ၶၢႆႉၵႂႃႇႁိူၼ်းလင်ထူၼ်ႈႁႃႈ။ ၵမ်းၼႆႉ ပေႃးလင်ထူၼ်ႈႁႃႈယဝ်ႉၼႆ ယူႇယူႇမႃး ၶီႈၵႄႉၵၼ်မႃး သမ်ႉၵႃႈလႆႈၶၢႆႉပွၵ်ႈၶိုၼ်းမႃးႁိူၼ်းလင်ၼိုင်ႈၼႃႇ။ ႁဵတ်းၸိူင်ႉၼႆတိၵ်းတိၵ်းဢႃႈ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းမိူၼ်ႁဝ်းပဵၼ်ပေႃႈပဵၼ်မႄႈလႄႈ ႁဝ်းၵႂႃႇယူႇၸွမ်းလုၵ်ႈႁဝ်းၼၼ်ႉၼႃႇ ယူႇၸွမ်းလုၵ်ႈၸွမ်းလၢၼ်ႁဝ်းၼၼ်ႉၼႃႇ။ ၶဝ်သမ်ႉမေႃၶီႈၵႄႉၵၼ်ၼႃႇ ၶၼ်ႇထႃႇႁႃႈပိူင်ၼႆႉ။ မိူၼ်ႁဝ်းမီးလုၵ်ႈႁႃႈၵေႃႉၼင်ႇၵဝ်ႇဢႃႈ ၵေႃႉလႂ်ၵေႃႈၼိင်ႈၵၼ်ၼႃႇ။ ပဵၼ်ပေႃႈႁဝ်းလူးမႄႈ ပဵၼ်ပေႃႈမႂ်းလူး မႂ်းလူဝ်ႇတူၺ်းၽွင်ႈဢႃႈ ပဵၼ်ႁဝ်းၵေႃႉပီႈတူၺ်းတိၵ်းတိၵ်းတႄႉ ဢမ်ႇသၢင်ႇထုၵ်ႇၼႃႇ လူဝ်ႇပၼ်ၼွင်ႉတူၺ်းၽွင်ႈ ၼႆ ႁဵတ်းၵႂႃႇႁဵတ်းမႃး လုၵ်ႈၵေႃႈၶီႈၵႄႉၵၼ် မိူၼ်ၼၼ်ၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈပဵၼ်ပိူင်တႅၵ်ႈမၼ်းၵႃႈ။ ဢၼ်ႁဝ်းလဵၼ်ႈလဵဝ်ၼႂ်းၶၼ်ႇထႃႇႁႃႈပိူင်ၼၼ်ႉၵေႃႈ ပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းၵႂၢႆပႅတ်ႈႁိူၼ်းလင်လႂ်ၵေႃႈ မၼ်းလီႁိူၼ်းလင်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼၼ်ႉၼႆႉ ၶိုဝ်းႁဝ်းပေႃးႁူႉတီႈပွင်ႇမၼ်းၵႃႈႁဝ်းဝႃႈ မၼ်းမႃးတီႈလႂ်ၵေႃႈ ဢၼ်ဝႃႈမၼ်းပဵၼ်တြႃး ဢၼ်ဝႃႈၼႆႉ မၼ်းမီးဢႃႈ။ မၼ်းမႃးတူဝ်ၵေႃႈ လူဝ်ႇႁတ်းၸုၼ်ႉတူဝ်၊ မႃးၸႂ်ႁတ်းၸုၼ်ႉၸႂ်၊ မႃးၸဵပ်းႁတ်းၸုၼ်ႉၸဵပ်း။ သၺ်ႇၺႃႇ တီႈမၼ်းၸဵပ်းဝႆႉ တီႈၵဝ်ႇတီႈလဵဝ်ၼၼ်ႉၵေႃႈ ႁတ်းၸုၼ်ႉ၊ သင်ႇၶႃႇရ တီႈမၼ်းပဵၼ်ယူႇၼၼ်ႉၼႆႉၵေႃႈ လူဝ်ႇႁတ်းၸုၼ်ႉ။ ပေႃးမၼ်းပဵၼ်တြႃးၼႆၸိုင် မၢင်ပွၵ်ႈ ပေႃးႁဝ်းၵႂႃႇတူၵ်းၼႂ်းသင်ႇၶႃႇရၼႆ ႁဝ်းထၢင်ႇဝႃႈပဵၼ်တြႃး ဢမ်ႇၸႂ်ႈ။ ပေႃးမၼ်းၶဝ်ႈၼိရေႃးထသဵတ်ႈၸႃႇ ပဵၼ်ၽွၼ်းဢၵျူဝ်းသုၶၼႆႉ မၼ်းမီး ဢၼိၸ်ႉၸ ပဵၼ်ပဵၼ်လူႉလူႉ မၼ်းမီး မၼ်းယဵၼ်ပႅတ်ႈဢႃႈ မၼ်းၵိုတ်းပႅတ်ႈၵမ်းလဵဝ် ဢၼ်ပဵၼ်လူႉၼၼ်ႉ ထိုင်တီႈႁွင်ႉဝႃႈ ပေႃးဢၼိၸ်ႉၸသုတ်းယဝ်ႉၵေႃႈ ၼိၸ်ႉၸၼႆႉၵိူတ်ႇဢႃႈ။ ပေႃးတုၵ်ႉၶသုတ်းယဝ်ႉၵေႃႈ သုၶၼႆႉၵိူတ်ႇဢႃႈ။ ပေႃးဢၼတ်ႉတသုတ်းယဝ်ႉၼႆၵေႃႈ ဢမတၼႆႉၵိူတ်ႇၵမ်းလဵဝ် ထိုင်တီႈႁွင်ႉဝႃႈ ၼိၸ်ႉၸ သၼ်ႇတိ သုၶ ဢမတ။ မၼ်းမီးတီႈပွင်ႇမၼ်းၸိူင်ႉၼၼ်ၼႃႇ မီးဢႃႈ။ ဢၼ်ႁဝ်းမႃးၼင်ႈယူႇမိူဝ်ႈလဵဝ် ပိူၼ်ႈႁွင်ႉဝႃႈ သမ်ႇမႃႇတိတ်ႉထိ ဢၼ်ဝႃႈၼႆႉ မၼ်းၵိူတ်ႇၶိုၼ်ႈမႃး။ သမ်ႇမႃႇသင်ႇၵပ်ႉပၼႆႉ မၼ်းမိူၼ်ၼင်ႇၶိူင်ႈလၢၵ်ႈၼၢၵ်ႈဢႃႈ၊ ႁဝ်းဢမ်ႇဝူၼ်ႉၵေႃႈ မၼ်းတိုၼ်းၶိုၼ်ႈမႃးတတ်းႁင်းၵူၺ်းဢႃႈ။ ဢၼတ်ႉတၼၼ်ႉ ႁဝ်းဢမ်ႇလူဝ်ႇၽိုၵ်းဝူၼ်ႉဢႃႈ။ ပေႃးမၼ်းႁွတ်ႈၸွတ်ႇထိုင်ၵႂႃႇတီႈ ၼိရေႃးထသဵတ်ႈၸႃႇၼၼ်ႉ မၼ်းပဵၼ်ၸိူင်ႉၼၼ်ၼႃႇ။ မၼ်းဢမ်ႇမီးဢၼိၸ်ႉၸ ဢမ်ႇမီးတုၵ်ႉၶ ဢမ်ႇမီးဢၼတ်ႉတ၊ မၼ်းပဵၼ်ၼိၸ်ႉၸ သၼ်ႇတိ သုၶ ဢမတ ပႅတ်ႈဢႃႈ။ မၼ်းယူႇလႆႈၵႃႈႁိုဝ်၊ မၢင်ပွၵ်ႈယူႇလႆႈပဵၼ် 1 ၸူဝ်ႈမူင်း 2 ၸူဝ်ႈမူင်း၊ မၢင်ပွၵ်ႈၵေႃႈယူႇလႆႈပဵၼ်ဝၼ်းဝၼ်း၊ မၢင်ပွၵ်ႈၵေႃႈယူႇလႆႈပဵၼ်ဝူင်ႈဝူင်ႈ ပဵၼ်လိူၼ်လိူၼ်။ ပေႃးမၼ်းဢမ်ႇမီးလွင်ႈတၢင်းသုၵ်ႉယုင်ႈသင်ၼႆၵေႃႈ မၼ်းယူႇလႆႈႁိုင်။ ပေႃးမၼ်းမီးၵၢၼ်ၼမ်မႃးၵေႃႈ မၼ်းၵွႆႈၵွႆႈႁၢႆၵႂႃႇ၊ မၼ်းဢမ်ႇပဵၼ်လႆႈသေႇသေႇ။ ဢၼ်ၼႆႉ မၼ်းႁွတ်ႈၸွတ်ႇထိုင်တီႈပဵၼ် ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼႆႉ တူၵ်းၵႂႃႇ။ ဢၼ်ၼႆႉ ႁဝ်းဝႃႈ ပိူင်တီႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ႁေႃးဝႆႉ ဢၼတ်ႉတလၵ်ႉၶၼသုတ်ႈၼၼ်ႉ ဝႃႈတႄႉတႄႉ မၼ်းလီထွမ်ႇ လီဢဝ်မႃးဝူၼ်ႉတႄႉတႄႉ။ ထွမ်ႇယဝ်ႉၵေႃႈ လူဝ်ႇတွင်းၼႆႉ၊ တွင်းယဝ်ႉၵေႃႈ လူဝ်ႇဝူၼ်ႉ၊ ဝူၼ်ႉယဝ်ႉၵေႃႈ လူဝ်ႇၵမ်ၼႆႉ။ ပေႃးပဵၼ်ၸိူင်ႉၼၼ်ၼႆႉ ၶဝ်ၸဝ်ႈၵႂႃႇတၢင်းလႂ်ၵေႃႈ ႁဝ်းၵေႃႈလီၵႂႃႇတၢင်းၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ၼႂ်း 5 ဝၼ်းၼႆႉ ပေႃးဢမ်ႇၸႂ်ႈ ပေႃးဝႃႈၶဝ်ၸဝ်ႈပဵၼ်ရႁၢၼ်းတႃႇတင်းမူတ်း ၼႂ်းဝၼ်းလဵဝ်ၼႆႉ ၽြႃးပဵၼ်ၸဝ်ႈ ဢမ်ႇတေႁေႃးပၼ်ၽႂ်လႃႈ။ ဢၼ်ႁေႃးပၼ်ၼႆႉ ၵွပ်ႈပိူဝ်ႈႁေႃးပၼ်ပုၼ်ႈတႃႇၵူၼ်းတီႈႁဵတ်းၵၢၼ်၊ ၵူၼ်းတီႈမၼ်းဢမ်ႇမီးၵၢၼ်ၼႆႉၵေႃႈ မၼ်းဢမ်ႇလူဝ်ႇလၢတ်ႈယဝ်ႉၼႃႇ။ ဢၼ်ၼႆႉႁဝ်းဝႃႈ ပေႃးမႃးတႅၵ်ႈၼိူင်းတူၺ်း ပေႃးမၼ်းမီးၵၢၼ်ယဝ်ႉၵေႃႈ မၼ်းဢမ်ႇလူဝ်ႇလၢတ်ႈယဝ်ႉၼႃႇ၊ ၵၢၼ်မၼ်းယဝ်ႉၵႂႃႇၵေႃႈ မၼ်းဢမ်ႇလူဝ်ႇလၢတ်ႈယဝ်ႉ။ ၵွပ်ႈပိူဝ်ႈၵၢၼ်ပႆႇယဝ်ႉတိူဝ်ႉၼႆၼႆႉ ၽြႃးပဵၼ်ၸဝ်ႈႁဝ်းၸင်ႇလီႁေႃး။ မၼ်းၵေႃႈမိူၼ်ၼင်ႇႁဝ်းၼင်ႈမိူၼ်ၸိူင်ႉၼႆၼင်ႇၵဝ်ႇဢႃႈ၊ ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼႆႉ ဢမ်ႇၸႂ်ႈဝႃႈဢဝ်သတ်ႉထႃႇယုမ်ႇယမ် လႄႈတတ်းပႅတ်ႈဝိၸိၵိတ်ႉသႃႇ ဢမ်ႇၸႂ်ႈ။ ၵွႆပႅတ်ႈဢတ်ႉတ မူတ်းမူတ်းသဵင်ႈသဵင်ႈဢွၼ်တၢင်း။ ပေႃးဢတ်ႉတတိတ်ႉထိၶၢတ်ႇယဝ်ႉ ဝိၸိၵိတ်ႉသႃႇၶၢတ်ႇယဝ်ႉၵေႃႈ တူၵ်းပဵၼ်သေႃးတႃႇပၼ်ႇဢွၼ်တၢင်း တင်းႁႃႈၸဝ်ႈ 5 ဝၼ်းၼၼ်ႉ။ ၵမ်းၼႆႉ ပေႃးမႃးထွမ်ႇသမ်ႉၵၼ်သွင်ပွၵ်ႈ ၸဝ်ႈၵေႃးလၼ်ႇယ ၸင်ႇလႆႈတူၵ်းပဵၼ်ရႁၢၼ်းတႃႇ ၶိုၼ်ႈသၢမ်မၵ်ႉသၢမ်ၽူဝ်ႇ။ ၸဝ်ႈထတ်းမႃးၼႆႉၵေႃႈ ၸင်ႇလႆႈပဵၼ်သေႃးတႃႇပၼ်ႇ။ ပေႃးမႃးထွမ်ႇထႅင်ႈသွၼ်ႉထႅင်ႈဝၼ်းၼိုင်ႈၼႆႉ ၸင်ႇလႆႈတူၵ်းပဵၼ်ရႁၢၼ်းတႃႇၵႂႃႇ။ ထႅင်ႈၸဝ်ႈၼိုင်ႈသမ်ႉပဵၼ်သေႃးတႃႇပၼ်ႇ၊ ပေႃးမႃးထွမ်ႇထႅင်ႈဝၼ်းထူၼ်ႈသၢမ်ၼႆႉ တူၵ်းပဵၼ်ရႁၢၼ်းတႃႇၵႂႃႇ။ ၵေႃႉထူၼ်ႈသီႇသမ်ႉတူၵ်းပဵၼ်သေႃးတႃႇပၼ်ႇ၊ ပေႃးမႃးထွမ်ႇထႅင်ႈဝၼ်း တူၵ်းပဵၼ်ရႁၢၼ်းတႃႇၵႂႃႇ။ မိူဝ်ႈဢၼ်တိုၵ်ႉပဵၼ်ရႁၢၼ်းတႃႇၼၼ်ႉ ၸဝ်ႈပႃးထူၼ်ႈႁႃႈ ၸဝ်ႈဢသၸ်ႉၸိသမ်ႉ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ပေႃးမႃးထိုင်ဝၼ်းၶမ်ႈၶိုၼ်းထၢၼ်ႈထူၼ်ႈႁႃႈမႃးၼႆႉ ၸင်ႇလႆႈတူၵ်းပဵၼ်ရႁၢၼ်းတႃႇၵႂႃႇ။ ၵွပ်ႈပိူဝ်ႈမႃးထွမ်ႇ ဢၼတ်ႉတဝိပသ်သၼႃႇ ဢၼတ်ႉတလၵ်ႉၶၼသုတ်ႈၼၼ်ႉၼႃႇ။ ၵွပ်ႈပိူဝ်ႈဢဝ်ၼႂ်းရုပ်ႈၼၢမ်ႇၶၼ်ႇထႃႇ ပဵၼ်ဢၼတ်ႉတၼၼ်ႉၼႃႇ။ ၸင်ႇလႆႈတူၵ်းပဵၼ်ဢရိယႃႇသေႃးတႃႇပၼ်ႇၵႂႃႇ လႆႈၶိုၼ်ႈသၢမ်မၵ်ႉသၢမ်ၽူဝ်ႇမိူဝ်ႈလဵဝ်ၵၼ်။ ဢဝ်ၵေႃႉလဵဝ်ၵေႃႈ ဝၼ်းလႂ်ဝၼ်းၼၼ်ႉၵႂႃႇ ထတ်းတၢမ်းၵၼ်ၵႂႃႇ။ ပေႃးထတ်းတၢမ်းၵၼ်ၵႂႃႇ ႁဝ်းၵေႃႈ မိူၼ်ၼင်ႇႁဝ်းၼင်ႈယူႇၽွင်းယၢမ်းမိူဝ်ႈလဵဝ်ဢႃႈ တိုင်းၽြႃးပဵၼ်ၸဝ်ႈႁဝ်းၵေႃႈႁေႃးဢေႈ ၶဝ်ၸဝ်ႈၵေႃႈၼင်ႈယၵ်ႉတူၺ်း တေႃႇထိုင်ပေႃးသုတ်းပေႃးသဵင်ႈၵႂႃႇၼၼ်ႉၼႃႇ၊ တေႃႇထိုင်ပေႃးႁပ်ႉပွႆႇၽလသမႃႇပၢတ်ႈၵႂႃႇ ႁင်းၽႂ်ႁင်းမၼ်း။ ဢၼ်ၼႆႉ ပေႃးႁဝ်းဢဝ်ပိူင်ၼႆႉၼႆၵေႃႈ တေပဵၼ်ၵေႃႉႁဝ်း ၵေႃႉၼိုင်ႈၼင်ႇၵဝ်ႇ။ ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ႁဝ်းလူဝ်ႇမီးလွင်ႈတၢင်းဢဵၼ်းၼၢၼ်းသုင်ဝႆႉ။ ဢဵၼ်းၼၢၼ်းသုင်ၸိူင်ႉႁိုဝ် ႁႂ်ႈလႆႈမၵ်ႉ ႁႂ်ႈလႆႈၶတ်းၸႂ်လႆႈတြႃး ၶတ်းၸႂ်လႆႈၼိပ်ႉပၢၼ်ႇဢၼ်လဵဝ်ဢႃႈ၊ ႁႂ်ႈလႆႈပူၼ်ႉတုၵ်ႉၶ ႁႂ်ႈထိုင်သုၶ။ ယႃႇပေသူးတွင်းမုင်ႈမွင်း ၶႂ်ႈမၢၵ်ႈမီးလီပဵၼ်၊ ယႃႇပေသူးတွင်းမုင်ႈမွင်း ၶႂ်ႈပဵၼ်ၵူၼ်းလီၽီမျၢတ်ႈ။ ႁဝ်းလူဝ်ႇဢဝ်သုင်သုင်ဝႆႉဢႃႈ။ ၵဝ်ႁဵတ်းၵၢၼ်တြႃး ၵဝ်ၶႂ်ႈပူၼ်ႉတုၵ်ႉၶၵႄႈ၊ ၵဝ်ၶႂ်ႈလႆႈမၵ်ႉ ၶႂ်ႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇၵႄႈ၊ ပဵၼ်ႁိုဝ်ၵေႃႈယဝ်ႉ၊ ပိူၼ်ႈႁဵတ်းလႆႈ ႁဝ်းႁဵတ်းလႆႈ၊ ပိူၼ်ႈယိူၼ်ႉလႆႈ ႁဝ်းယိူၼ်ႉလႆႈ၊ ၽြႃးပဵၼ်ၸဝ်ႈယင်းႁဵတ်းတႄႉႁဵတ်းၼႃႇ။ ၸဝ်ႈရႁၢၼ်းတႃႇပိူၼ်ႈၵေႃႈ ပိူၼ်ႈၵေႃႈဢမ်ႇၸႂ်ႈဝႃႈႁဵတ်းလဵၼ်ႈလဵၼ်ႈ၊ ပိူၼ်ႈၵေႃႈႁဵတ်းတႄႉႁဵတ်းၼႃႇ။ ဢရိယႃႇပိူၼ်ႈၵေႃႈ ပိူၼ်ႈဢမ်ႇၸႂ်ႈဝႃႈႁဵတ်းလဵၼ်ႈလဵၼ်ႈ၊ ပိူၼ်ႈၵေႃႈႁဵတ်းတႄႉႁဵတ်းၼႃႇ။ ၵဝ်ၵေႃႈလူဝ်ႇႁဵတ်းမိူၼ်ၶဝ်ၵွၼ်ႇ၊ ပိူၼ်ႈႁဵတ်းလႆႈၵေႃႈ ၵဝ်ႁဵတ်းလႆႈ၊ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း၊ လူဝ်ႇမီးတၢင်းယိူင်းဢၢၼ်းသုင်ဝႆႉ။ ၵူၺ်းၵႃႈ လွင်ႈတၢင်းၶတ်းၸႂ်ၵေႃႈ လူဝ်ႇသုင်ၸွမ်း။ ဢဵၼ်းဢၢၼ်းဢၼ်လဵဝ်လႄႈ သူးတွင်းဢၼ်လဵဝ်ဢမ်ႇလႆႈ။ ႁဝ်းလူဝ်ႇလႆႈမီးလွင်ႈတၢင်းပဝ်ႉမၢႆဢႃႈ ပိူၼ်ႈႁွင်ႉဝႃႈ။ ပေႃးပဵၼ်ၸိူင်ႉၼၼ်ၼႆ ပေႃးယိူင်းဢၢၼ်းသုင်သုတ်း ပူၼ်ႉတုၵ်ႉၶ လႆႈထိုင်သုၶ လႆႈထိုင်ၼိပ်ႉပၢၼ်ႇ၊ ၶတ်းၸႂ်တႃႇတေလႆႈၼိပ်ႉပၢၼ်ႇ။ ပေႃးပဵၼ်ၼၼ်ၼႆၸိုင် မၼ်းတူၵ်းမႃးၵေႃႈ မၼ်းဢမ်ႇၸဵပ်းဢႃႈ။ တီႈၵေႇသုတ်းမၼ်းၵေႃႈ ႁဝ်းၵေႃႈတေလႆႈပဵၼ်ၽီယူႇၼႃႇ။ ပေႃးႁဝ်းဢမ်ႇလႆႈတြႃးၵေႃႈ လႆႈပဵၼ်ၽီမျၢတ်ႈ ၵူၼ်းမျၢတ်ႈ လႆႈပဵၼ်သၢင်ယူႇၼႃႇ။ ၵူၺ်းၵႃႈ ပေႃးႁဝ်းဢဵၼ်းဢၢၼ်းဝႃႈ ပဵၼ်ၽီၵေႃႈၶႅမ်ႉယဝ်ႉဝႃႈ၊ ပဵၼ်ၵူၼ်းလီၵေႃႈၶႅမ်ႉ။ ပေႃးမၼ်းဢမ်ႇပဵၼ် ႁဝ်းတေႁဵတ်းႁိုဝ် ၵႃႈလႆႈလူင်းတၢင်းတႂ်ႈၼၼ်ႉၼႃႇ။ မၼ်းဢမ်ႇသၢင်ႇထုၵ်ႇသေဢိတ်းဢႃႈ။ သုမ်းယဝ်ႉဢႃႈ ပေႃးပဵၼ်ၼၼ်။ ၵွပ်ႈပိူဝ်ႈၼၼ် ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉၵေႃႈ ႁႂ်ႈႁူႉဝႃႈ ပဝ်ႉမၢႆဢၼ်သုင်သုတ်းၼႆႉ ပဵၼ်ၼိပ်ႉပၢၼ်ႇ။ ဢၼ်ႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ ၼင်ႇႁိုဝ်လႄႈ တုၵ်ႉၶတေသုတ်း၊ ၼင်ႇႁိုဝ်လႄႈ ဢတ်ႉတတေတူၵ်း၊ ၼင်ႇႁိုဝ်လႄႈ ဢၼိၸ်ႉၸၼႆႉ မၼ်းတေသုတ်းပႅတ်ႈ၊ ၼင်ႇႁိုဝ် တုၵ်ႉၶတေသုတ်းပႅတ်ႈ၊ ၼင်ႇႁိုဝ် ဢၼတ်ႉတၼႆႉ မၼ်းတေသုတ်းပႅတ်ႈ။ မၼ်းပေႃးတေလႆႈႁွတ်ႈၸွတ်ႇထိုင်တီႈပဵၼ်ၼိၸ်ႉၸ တေလႆႈပဵၼ်သုၶ တေလႆႈပဵၼ်ဢမထၼၼ်ႉၼႆႉ ၵဝ်တေလႆႈၶတ်းၸႂ်တူၺ်းမၼ်းၵႂႃႇလီလီ။ မၼ်းၶႂ်ႈပဵၼ်ႁိုဝ် မီးႁိုဝ် မႃးႁိုဝ်ၼႆသေတႃႉၼႆၵေႃႈ ၼႃႈတီႈၵဝ်ၼႆႉ လူဝ်ႇဢဝ်ဢွၵ်ႇ၊ တေလႆႈဝူၼ်ႉဝၢင်းပဵၼ်ဢၼတ်ႉတတိၵ်းတိၵ်းၵူၺ်းယဝ်ႉ။ လိူဝ်သေၵၢၼ်ဢၼ်ၼႆႉၼႆႉ ဢမ်ႇမီးဢၼ်လႂ်ယဝ်ႉၼႆၵေႃႈ တူၺ်းမၼ်းၵႂႃႇ ဝူၼ်ႉၵႂႃႇ တူၺ်းၵႂႃႇ ဝူၼ်ႉၵႂႃႇ တူၺ်းၵႂႃႇ ဝူၼ်ႉၵႂႃႇ။ ဢၼ်ႁၼ်ဢၼ်ဝူၼ်ႉ ဢၼ်ဝူၼ်ႉဢၼ်ႁၼ်ၼၼ်ႉ ႁိုဝ်ၽဵင်ႇပဵင်းၵၼ်။ မၢင်ပွၵ်ႈဝူၼ်ႉယူႇ သမ်ႉဢမ်ႇႁၼ်ၵေႃႈဢမ်ႇလႆႈ၊ မၢင်ပွၵ်ႈႁၼ်ယူႇ သမ်ႉဢမ်ႇဝူၼ်ႉၵေႃႈ သမ်ႉဢမ်ႇလႆႈဢႃႈ။ မၼ်းသမ်ႉၸၢင်ႈလိုမ်းၸၢင်ႈလူင်ၵႂႃႇ။ ပေႃးမႃးတႄႇငဝ်ႈၶိုၼ်းၼႃႇ မိူၼ်ၵဝ်ႇၸိူင်ႉၼႆ။ ပေႃးႁဝ်းႁၼ်ႁဝ်းဝူၼ်ႉယူႇသေႇသေႇၼႆၵေႃႈ ၸွင်ႇဝႃႈ ယႃႇပေၵူဝ်ဝႃႈမၼ်းၵႄႇ ၼမ်ၵႃႈႁိုဝ်လီၶႃႈၼၼ်ႉ။ ပေႃးမၼ်းပွင်ႇၸႅင်ႈလႅင်းသႂ်မႃး ပေႃးမၼ်းဝၢင်းဢတ်ႉတလႆႈမႃးၼႆၵေႃႈ ၵမ်းၵူၺ်း ဢမ်ႇတၼ်းႁူႉတူဝ်။ တီႈဢၼ်မၼ်းၶွင်ႈမၼ်းၶမ်ဢၼ်ၼႆႉၵေႃႈ ပိူဝ်ႈဢတ်ႉတၼွၵ်ႈ ဢတ်ႉတၼႂ်း ၵဝ်းတိၵ်းတိၵ်းဢႃႈ။ ဢတ်ႉတၼွၵ်ႈၵေႃႈ ၸႂ်ၽူင်းၸႂ်ပိဝ် ဝူၼ်ႉလွင်ႈတႂ်ႈလွင်ႈၼိူဝ် မၼ်းပဵၼ်ဢတ်ႉတၼွၵ်ႈ။ ဝူၼ်ႉလွင်ႈပိူၼ်ႈလွင်ႈၶဝ် ဝူၼ်ႉလွင်ႈႁဝ်း ဢတ်ႉတၼွၵ်ႈ။ ဢတ်ႉတၼႂ်းသမ်ႉ ဝူၼ်ႉလွင်ႈၵဝ် ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢတ်ႉတဢၼ်ဝႃႈမႃးတင်းသဵင်ႈၼႆႉ ဢတ်ႉတၼွၵ်ႈၵေႃႈယဝ်ႉ ဢတ်ႉတၼႂ်းၵေႃႈယဝ်ႉ ဢဝ်ဢွၵ်ႇသဵင်ႈသဵင်ႈ။ ပေႃးမၼ်းဝူၼ်ႉမႃးၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပွင်ႇဝႃႈ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ဢၼ်ၼႆႉမၼ်းပဵၼ်ပိူင်ၶွင်ၽြႃးပဵၼ်ၸဝ်ႈႁဝ်း ႁဵတ်းဝႆႉဝၢင်းဝႆႉၵမ်းလဵဝ်။ ဢၼ်ၼႆႉၵေႃႈ ႁဝ်းၵေႃႈတေၵႂႃႇၸွမ်းဢၼ်တီႈမၼ်းၸဝ်ႈႁဵတ်းဝႆႉၸိူဝ်းၼႆႉၵေႃႈ ႁဝ်းၵေႃႈတေၵႂႃႇၸွမ်းၼၼ်ႉၼႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ၵႂႃႇ၊ ၼႆႉၵေႃႈ ႁႂ်ႈႁဝ်းဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းပူၼ်ႉၼႃႇ၊ ဢၼ်ႁဝ်းႁၼ်ၵေႃႈလီ ဢၼ်ႁဝ်းဝူၼ်ႉၵေႃႈလီ ႁႂ်ႈမၼ်းပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇလႆႈ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။